သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈယူႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ ပီၶရိတ်ႉ ဝၼ်းထီႉ 21 လိူၼ်သႅပ်ႇထႅမ်ႇပႃႇ ပီ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 16 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ဢၼ်ၼႆႉၵေႃႈ ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈသွင် ၶၢဝ်းယၢမ်း 6 မူင်း တေႃႇထိုင် 8 မူင်း ၶၢဝ်းတၢင်း 2 ၸူဝ်ႈမူင်းၼႆႉၼႆႉၵေႃႈ ႁဝ်းတေလႆႈဢွၼ်ၵၼ် ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၼင်ႇႁိုဝ်လႄႈ ႁဝ်းပေႃးတေပိၵ်ႉဢပႄႇသီႇၽုမ်ႇမိ ၼင်ႇႁိုဝ်လႄႈ ႁဝ်းပေႃးတေ ပိုတ်ႇၽၵ်းတူၼိပ်ႉပၢၼ်ႇလႆႈၼၼ်ႉၼႆႉ ၼႆႉၵေႃႈ ႁဝ်းဢွၼ်ၵၼ်လႆႈမႃးၵျၢင်ႉတိုဝ်းၵမ် လႄႈၵေႃႈ ပိူဝ်ႈၵၢၼ်တီႈဢၼ်ႁဝ်းဢွၼ်ၵၼ်ႁဵတ်းယူႇ မိူဝ်ႈလဵဝ်ၼႆႉ မၼ်းပဵၼ်တႃႇတေၶိုၼ်ႈ ပေႃးပဵၼ်မဵဝ်းလိူၼ်ၼႆၵေႃႈ မၼ်းပဵၼ်လိူၼ်ၶိုၼ်ႈ တေႃႇထိုင်ပေႃးလိူၼ်မူၼ်း။ ၵၢၼ်ၼႂ်းလေႃးၵလူင်ၼႆႉ မၼ်းမိူၼ်ၼင်ႇလိူၼ်လွင်ႈ တေႃႇထိုင်ပေႃးလပ်းၵႂႃႇ။ လႄႈၵေႃႈ ပိူဝ်ႈၼၼ်ၼႆလႄႈ ဢွၼ်တၢင်းသုတ်းၼႆၵေႃႈ ၶိုဝ်းႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း ဢမ်ႇၸႂ်ႈ၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢႃႇယုဢသၢၵ်ႈႁဝ်းၼႆႉၵေႃႈၼမ်မႃး၊ တၢင်းထဝ်ႈၵေႃႈ ထဝ်ႈမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း၊ တၢင်းပဵၼ်ၼၼ်ႉၵေႃႈၼမ်မႃးၸွမ်း၊ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ တိုၼ်းတေလႆႈတၢႆ။ ၵွပ်ႈပိူဝ်ႈၼၼ်ၼႆ မၼ်းပဵၼ်ၸိူင်ႉၼႆယူႇတိၵ်းတိၵ်း တၢင်းလင်ပူၼ်ႉမႃးၼၼ်ႉၼႆၵေႃႈ ႁဝ်းလႆႈၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ၊ တၢင်းၼႃႈၼၼ်ႉၼႆၵေႃႈ သမ်ႉတေလႆႈတၢႆယဝ်ႉၵိူတ်ႇယူႇတိၵ်းတိၵ်း။ ၵွပ်ႈပိူဝ်ႈၼၼ်ၼႆ ပေႃးတေလႆႈၵိူတ်ႇၵိူတ်ႇတၢႆတၢႆယူႇတိၵ်းတိၵ်းၼႆၸိုင်ၼႆ တိုၼ်းတေလႆႈတုၵ်ႉၶယူႇတိၵ်းတိၵ်း၊ တိုၼ်းဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈဢီႈပွၵ်ႈ။ ၵွပ်ႈပိူဝ်ႈ ပုတ်ႉထၶမ်းၽြႃးပဵၼ်ၸဝ်ႈ ႁၼ်ထိုင်ဝႃႈ ၼႂ်းလေႃးၵလူင် တင်းမူတ်းတင်းသဵင်ႈၼႆႉ မီးတုၵ်ႉၶၵူၺ်းၼႆ တီႈဢၼ်မၼ်းၵိူတ်ႇၶိုၼ်ႈမႃးၼၼ်ႉ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်းၼႆ တီႈဢၼ်မၼ်းလူႉၵႂႃႇ။ ၸွင်ႇဝႃႈ ႁဝ်းၵႂႃႇဝူၺ်ႇၽၢၼ်ႇဢၼ်လႂ်သေၵေႃႈယဝ်ႉယႃႇ၊ ႁဝ်းၵႂႃႇဝူၼ်ႉလွင်ႈသင်သေၵေႃႈယဝ်ႉယႃႇ၊ ဢၼ်ႁဝ်းၶႂ်ႈပဵၼ်ၶႂ်ႈမီး ၵူႈသမ်ႇသႅၼ်းပိူင်ၼၼ်ႉ ပေႃးမႃးထတ်းတူၺ်းလီလီၼႆၸိုင် ယဝ်ႉတီႈတုၵ်ႉၶတိၵ်းတိၵ်း။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်ႁိုဝ်မဵဝ်းႁိုဝ်ၸိူဝ်ႉၵေႃႈယဝ်ႉယႃႇ၊ မၼ်းတိုၼ်းတေဢမ်ႇပူၼ်ႉလႆႈ လွင်ႈတၢင်းတုၵ်ႉၶဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၵႅၼ်ႇၸဝ်ႈၽြႃးပဵၼ်ၸဝ်ႈႁဝ်းၼႆႉ ႁူႉႁၼ်ထိုင်ၸိူင်ႉၼၼ်ၼၼ်ႉယဝ်ႉၼႆလႄႈ ၵွပ်ႈပိူဝ်ႈတူဝ်ၸဝ်ႈၵေႃႈ ဢမ်ႇၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈႁင်းၵူၺ်းၼႆလႄႈ သင်ဝႃႈၽြႃးပဵၼ်ၸဝ်ႈႁဝ်းၼႆႉ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ မိူဝ်ႈယင်းတိုၵ်ႉပဵၼ်ၼေႃႇလွင်းၸဝ်ႈ သုမေႇထယသေႉၼၼ်ႉၼႆႉ လႆႈထူပ်းၺႃးၽြႃးပဵၼ်ၸဝ်ႈ တီႈပင်ႇၵႃႇရၼၼ်ႉ ၵွပ်ႈပိူဝ်ႈမၼ်းၸဝ်ႈၼႆႉ မီးပႃႇရမီႇတဵမ်ထူၼ်ႈဝႆႉယဝ်ႉ။ ယသေႉသုမေႇထၼၼ်ႉ ၵွပ်ႈပိူဝ်ႈ ၼေႃႇလွင်းၸဝ်ႈႁဝ်းၼႆႉ ပဵၼ်ပိၺ်ႇၺႃႇထိၵ ပိၺ်ႇၺႃႇထိၵၼၼ်ႉၼႆႉ တေလႆႈသၢင်ႈထႅမ်ပႃႇရမီႇ ဝူၼ်ႉယူႇၼႂ်းၸႂ် ဢမ်ႇႁတ်းလၢတ်ႈဢွၵ်ႇသူပ်းၼၼ်ႉ ၼႂ်းၶၢဝ်းတၢင်း 16 ဢသင်ႇၶေႇ ပၢႆသႅၼ်ၵမ်ႇၽႃႇ ႁဵတ်းသင်ၵေႃႈယဝ်ႉဢႃႈ သူးတွင်းဢဝ်ႁင်းၵူၺ်း ဢမ်ႇႁတ်းဢွၵ်ႇလၢတ်ႈ ဢမ်ႇႁတ်းဢွၵ်ႇ ဢမ်ႇႁတ်းဢွၵ်ႇ ဢမ်ႇႁတ်းဝႃႈႁႂ်ႈပိူၼ်ႈလႆႈထွမ်ႇလႆႈယိၼ်းၼႃႇ ဝူၼ်ႉယူႇၼႂ်းၸႂ် လွၵ်းလွၵ်းလၢႆလၢႆ ပဵၼ်ၶၢဝ်းတၢင်းယူႇ 16 ဢသင်ႇၶေႇ ပၢႆသႅၼ်ၵမ်ႇၽႃႇ။ ၵမ်းၼႆႉ သမ်ႉလၢတ်ႈဢွၵ်ႇသူပ်းယူႇ ႁဵတ်းသင်သေၵေႃႈယဝ်ႉယူႇဢႃႈ။ ဢၼ်ၵဝ်ႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈ ၵဝ်ၵႆႉပဵၼ်ၽြႃးသူႇၼိုင်ႈတၢင်းၼႃႈ။ ဢၼ်လၢတ်ႈဢွၵ်ႇသူပ်းယူႇတိၵ်းတိၵ်းၼၼ်ႉ ပဵၼ်ၶၢဝ်းယၢမ်းယူႇ 8 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ။ ၵမ်းၼႆႉ မၼ်းတဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းယဝ်ႉ ၸင်ႇတေလႆႈမႃးထူပ်းၺႃးၽြႃးပဵၼ်ၸဝ်ႈ တီႈပင်ႇၵႃႇရၼၼ်ႉၼႆၵေႃႈ သင်ဝႃႈမၼ်းၸဝ်ႈၸုၼ်ႉလွင်ႈတၢင်း တႃႇတေပဵၼ်ၽြႃးယဝ်ႉၼႆၵေႃႈ တေလႆႈပဵၼ်မႁႃႇသႃႇဝၵၵေႃႉၼိုင်ႈ။ ၼေႃႇလွင်းၸဝ်ႈသုမေႇထၼၼ်ႉ ၵွပ်ႈပိူဝ်ႈမၼ်းၸဝ်ႈဝူၼ်ႉဝႆႉၸိူင်ႉႁိုဝ်ၼႆ တူဝ်ၸဝ်ႈၵဝ်ႇပူၼ်ႉၵူၺ်းၼႆတႄႉၵေႃႈ လီဢီးလူၼိူဝ်ဝေႇၼေယသတ်ႉတဝႃႇ ဢၼ်ယင်းတိုၵ်ႉၸူမ်လွင်ႈယူႇၼႆႉ မၼ်းၼမ်ၼႃႇ။ ၵွပ်ႈပိူဝ်ႈၼၼ်ၼႆ ၵဝ်တေပူၼ်ႉဢဝ်ႁင်းၵူၺ်းတႄႉၵေႃႈ မၼ်းဢမ်ႇၶိုၵ်ႉ။ ၼင်ႇႁိုဝ်လႄႈ ပိူၼ်ႈပေႃးတေလႆႈပူၼ်ႉၸွမ်းၵဝ်ၼၼ်ႉၼႆၵေႃႈ ၵဝ်တေလႆႈႁဵတ်းဢဝ်။ ၼင်ႇႁိုဝ်ၵေႃႈ ပေႃးဢမ်ႇပဵၼ်ၽြႃးၼႆၵေႃႈ ၵဝ်တိုၼ်းတေဢမ်ႇယွၼ်ႇယၢၼ်းၼႃႇ ၶႂ်ႈပူၼ်ႉႁင်းၵူၺ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ လႆႈမႃးသူးတွင်းဢထိထၢၼ်ႇတီႈၼေႃႇလွင်းသုမေႇထၼၼ်ႉ လႆႈဢထိထၢၼ်ႇတီႈၽြႃးပဵၼ်ၸဝ်ႈတီႈပင်ႇၵရႃႇ။ ၵွပ်ႈပိူဝ်ႈႁူႉၶၢဝ်ႇငၢဝ်းဝႃႈ ၽြႃးပဵၼ်ၸဝ်ႈတီႈပင်ႇၵရႃႇၼႆႉ တေႁွတ်ႈမႃးယဝ်ႉ ၼႂ်းဝၢၼ်ႈၼႂ်းမိူင်း ၼႂ်းသဵၼ်ႈတၢင်းသၢႆတၢင်းၼၼ်ႉၼႆၵေႃႈ ပိူၼ်ႈၵေႃႈဢွၼ်ၵၼ်မႄးသဵၼ်ႈတၢင်းသၢႆတၢင်း ၼင်ႇလႄႈ ၽြႃးပဵၼ်ၸဝ်ႈ ၵပ်းလုၵ်ႈႁၵ်ႉ ၽြႃးပဵၼ်ၸဝ်ႈတီႈပင်ႇၵရႃႇၼႆႉ မီးယူႇ 100,000 ၸဝ်ႈရႁၢၼ်းတႃႇၶဝ်ၼၼ်ႉ။ ၵွပ်ႈပိူဝ်ႈၼၼ်ၵေႃႈ မၼ်းသမ်ႉပဵၼ်သုမေႇထယသေႉလႄႈ လႆႈဢၽိၺ်ႇၺၢၼ်ႇဝႆႉ လႆႈသမထဝႆႉၼႆလႄႈ မၼ်းၵေႃႈဝိၼ်ၵႂႃႇမႃးႁၼ် ၵူၼ်းဝၢၼ်ႈၵူၼ်းမိူင်း တိုၵ်ႉဢူၼ်မေႃးၵၼ်ၼႆလႄႈ တိုၵ်ႉႁဵတ်း ဢူၼ်မေႃးၵၼ်ၼႆလႄႈ တိုၵ်ႉႁဵတ်းသင်ၼႆ တိုၵ်ႉႁဵတ်းသဵၼ်ႈတၢင်းသၢႆတၢင်း ဢၼ်တီႈၽြႃးပဵၼ်ၸဝ်ႈတီႈပင်ႇၵရႃႇ တေႁွတ်ႈမႃးၼၼ်ႉၼႆလႄႈ မၼ်းၸဝ်ႈၸင်ႇတေလူင်းမႃး မႃးထၢမ်တူၺ်း ၵူၼ်းဝၢၼ်ႈၵူၼ်းၶူင်ႇ ၵူၼ်းဝၢၼ်ႈၵူၼ်းမိူင်းဝႃႈ သူႁဵတ်းသင်လႃႇၼႆၼႆ။ ဢေႃႈ ႁဝ်းၶႃႈႁဵတ်းသဵၼ်ႈတၢင်းသၢႆတၢင်း မႄးသဵၼ်ႈတၢင်းသၢႆတၢင်းဢေႃႈၼႆ။ မိူၼ်ၼင်ႇတၵႃႇႁဝ်းၶဝ် ႁဝ်းဝႃႈမၼ်းၵပ်းၵၢႆႇၵၼ်ၼၼ်ႉၼေႃႈ မၼ်းပေႃးဢွၵ်ႇ တႄႉမႄႈဢွၵ်ႇၼၢင်းသူၺ်ႇလုၼ်ႇၶဝ် ဢၼ်ႁဵတ်းတၢင်းၼၼ်ႉၼႃႇ မိူၼ်ၸိူင်ႉၼၼ်ၼင်ႇၵဝ်ႇၵႃႈ ႁဝ်းဝႃႈ ၵူၺ်းၵႃႈၵေႃႈ ယႃႇပေၶႂ်ႈသူးတွင်းမုင်ႈမွင်း ပဵၼ်သင်ဢဝ်ၼေႃႈ ႁႂ်ႈမၼ်းလႆႈၸၢတ်ႈၼႆႉၵမ်းလဵဝ်ဢႃႈ။ ယႃႇပေၶႂ်ႈပဵၼ်သႃႇဝၵ ယႃႇပေၶႂ်ႈပဵၼ်ဢုပသၵ ယႃႇပေၶႂ်ႈပဵၼ်ပိၵ်ႇသၢႆႉပိၵ်ႇၶႂႃ ၽြႃးပဵၼ်ၸဝ်ႈတၢင်းၼႃႈၼၼ်ႉ။ သဵၼ်ႈတၢင်းသၢႆတၢင်း ဢၼ်တီႈႁဝ်းလႆႈဢွၼ်ၵၼ်မႃးႁဵတ်းၼႆႉၼႆၵေႃႈ သူးတွင်းဝႃႈ ၼင်ႇဢရိယႃႇၸဝ်ႈၶဝ်လႄႈသင် ၸဝ်ႈရႁၢၼ်းတႃႇၶဝ်လႄႈသင် သဵၼ်ႈတၢင်းၼိပ်ႉပၢၼ်ႇၼႆႉ ႁႂ်ႈမၼ်းပေႃးၵႂႃႇလႆႈလူင်လူင်ငၢႆႈငၢႆႈၼႆ ႁႂ်ႈမၼ်းပေႃးဢမ်ႇၶွင်ႉၶမ်ၼၼ်ႉၼႆၵေႃႈ ၶႅၼ်းတေႃႈႁႂ်ႈၶႃႈႁဝ်းလႆႈပွင်ႇၸႅင်ႈလႅင်းလႅင်းလီလီ ၼႂ်းၽဝၸၢတ်ႈၼႆႉၵမ်းလဵဝ်ၼႆ ယႃႇပေမုင်ႈမွင်းႁႂ်ႈပဵၼ်ၸၢတ်ႈၼႃႈယဝ်ႉ။ ဢၼ်ၼႆႉ ဢၼ်မိူၼ်ၼင်ႇ ယသေႉသုမေႇထၼၼ်ႉၼႆၵေႃႈ မၼ်းၵေႃႈဝူၼ်ႉဝႃႈ ၵဝ်ၵေႃႈတေႁဵတ်းမႄးသဵၼ်ႈတၢင်းၼင်ႇၵဝ်ၼႆ မၼ်းၸင်ႇတေၵႂႃႇယွၼ်း တီႈၵူၼ်းဝၢၼ်ႈၶဝ် ၶဝ်ၵေႃႈပၼ်တီႈဢၼ်မၼ်းယၢပ်ႇၼၼ်ႉၼႃႇ တီႈမၼ်းပဵၼ်လုၵ်းပဵၼ်ဢုင် တီႈဢၼ်မၼ်းပဵၼ်သဵၼ်ႈပဵၼ်ၼၢမ် တီႈမၼ်းမီးမၢၵ်ႇႁိၼ် မဵဝ်းဢၼ်မၼ်းႁဵတ်းယၢပ်ႇၼၼ်ႉၼႃႇ ၶဝ်သမ်ႉဝူၼ်ႉၸိူင်ႉႁိုဝ်ၼႆ ၵွပ်ႈပိူဝ်ႈ ၸဝ်ႈယသေႉသုမေႇထၼၼ်ႉ မၼ်းမီးဢၽိၺ်ႇၺႃႇ မၼ်းၽၢၼ်ႇႁဵတ်းၵၢမ်ႇၵေႃႈလႆႈယဝ်ႉဢႃႈ။ ဢၼ်ႁဝ်းတႄႉ ႁဝ်းဢမ်ႇမီးလူး ႁဝ်းၵေႃႈၵႃႈလႆႈႁိူဝ်ႉ ၵေႃႈၵႃႈလႆႈၸွႆႈၵၼ်။ မိူၼ်ၼင်ႇၸဝ်ႈယသေႉသုမေႇထၼႆႉ မၼ်းမီးဢၽိၺ်ႇၺႃႇၼူၼ်းၼႆႉ ပေႃးမၼ်းၽၢၼ်ႇႁဵတ်းၵၢမ်ႇၵေႃႈလႆႈၵမ်းလဵဝ် သဵၼ်ႈတၢင်းတႄႉ ၶဝ်ဝူၼ်ႉၸိူင်ႉၼႆလႄႈ ၶဝ်ၵေႃႈၸင်ႇတေပၼ်တီႈဢၼ်မၼ်းယၢပ်ႇၼႃႇဝႃႈ ဢၼ်မဵဝ်းဢၼ်ၵူၼ်းႁဵတ်းယၢပ်ႇၼၼ်ႉဝႃႈ။ ၵွပ်ႈပိူဝ်ႈၼၼ်ၼႆ ၼေႃႇလွင်းၸဝ်ႈသုမေႇထၼၼ်ႉၼႆၵေႃႈ မၼ်းၵေႃႈဝူၼ်ႉ သင်ဝႃႈဢဝ်ဢၽိၺ်ႇၺႃႇၽၢၼ်ႇႁဵတ်းၵေႃႈလႆႈယူႇၵူၺ်းၼင်ႇၵဝ်ႇ ၵမ်းလဵဝ်ၵေႃႈပဵၼ်ၵမ်းလဵဝ် ၵူၺ်းၵႃႈမၼ်းဝူၼ်ႉၸိူင်ႉၼၼ်။ ဢေႃႈ ဢၼ်သဵၼ်ႈတၢင်းသၢႆတၢင်း တီႈဢၼ်မၼ်းပဵၼ်သဵၼ်ႈတၢင်းသၢႆတၢင်း တီႈၽြႃးပဵၼ်ၸဝ်ႈ တီႈပင်ႇၵရႃႉ တီႈၶဝ်ႈမႃးၼႆႉၼႆႉ ပေႃးၵဝ်တေဢဝ်ဢၽိၺ်ႇၺႃႇၼႆႉ ႁဵတ်းဢဝ်မၼ်းၵေႃႈဢမ်ႇပွင်ႇလွင်ႈသင်ၼႆဝႃႈ မၼ်းဢမ်ႇမီးၵုသူဝ်ႇသင်ဝႃႈ ၵဝ်တေဢဝ်ဝႃႇဢဝ်ႁႅင်းဢဝ်တူဝ်ၵဝ်ၼႆႉႁဵတ်း မၼ်းၵေႃႈႁဵတ်းပတ်းပတ်းၽဵဝ်ႈၽဵဝ်ႈ တီႈတီႈထၢင်ထၢင် ၶုတ်းၶုတ်း ၸေႃႉၸေႃႉယူႇႁင်းၵူၺ်းမၼ်းၼၼ်ႉၼႃႇ။ ၵွပ်ႈပိူဝ်ႈၶၢဝ်းယၢမ်းမၼ်းၼႆႉၵေႃႈ ပဵၼ်လၢႆဝၼ်းၼႃႇ ပေႃးၶႂ်ႈပဵၼ်ဝူင်ႈလုမ်းလုမ်းဢႃႈ။ ၵွပ်ႈပိူဝ်ႈမၼ်းဢမ်ႇတၼ်းယဝ်ႉလီၼႆလႄႈ ၽြႃးပဵၼ်ၸဝ်ႈၵေႃႈ သမ်ႉမႃးၵမ်းၼႆႉ။ ပေႃးဝႃႈမႃးယဝ်ႉၼႆ မၼ်းသမ်ႉမီးႁွင်ႈတီႈပဵၼ်လုၵ်းပဵၼ်ဢုင်ဝႆႉၼႆ ၽြႃးပဵၼ်ၸဝ်ႈၵေႃႈ တေယဵပ်ႇၵႂႃႇၼႆၵေႃႈ သမ်ႉၵူဝ် ၽႃႇတိၼ်ၽြႃးပဵၼ်ၸဝ်ႈႁဝ်းၼႆႉ ဢိူၵ်ႇၵူမ်ႇ၊ ၽႃႇတိၼ်ၸဝ်ႈရႁၢၼ်းတႃႇၶဝ်ၼႆႉ ဢိူၵ်ႇၵူမ်ႇၼႆလႄႈ မၼ်းၸဝ်ႈၵေႃႈ ၸင်ႇလႆႈဢဝ်တူဝ်မၼ်းၼွၼ်းၵႂႃႇ ယဝ်ႉၵေႃႈ ဢဝ်မိုဝ်းဝႆႈတီႈၽြႃးပဵၼ်ၸဝ်ႈ တီႈပင်ႇၵရႃႉဝႃႈ ဢေႃႈ ၶႅၼ်းတေႃႈ ၼေႃႇလွင်းၽြႃးပဵၼ်ၸဝ်ႈႁဝ်း ၶႅၼ်းတေႃႈ ယဵပ်ႇၼိူဝ်ၵၢင်လင်ၶႃႈတႄႉ မိူဝ်းလႄႈ ဢၼ်မႂ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မႂ်းသမ်ႉႁဵတ်းသင်လႃႇၼႆႉ၊ မႂ်းသမ်ႉသူးတွင်းမုင်ႈမွင်း ၶႂ်ႈပဵၼ်သင်လႃႇၼႆႉ၊ မႂ်းမႃးႁဵတ်းၸိူင်ႉၼႆၼႆႉ ဢၼ်မႂ်းႁဵတ်းၵုသူဝ်ႇယူႇ ၽွင်းယၢမ်းလဵဝ်ၼႆႉ မႂ်းမီးလွင်ႈတၢင်းသၼ်ႇတႃႉၵၢင်ၸႂ်သင်လႃႇ။ ဢေႃႈ ၶႃႈပႄႉတႄႉၵေႃႈ ၵွပ်ႈပိူဝ်ႈၶႂ်ႈပဵၼ်ၽြႃးပဵၼ်ၸဝ်ႈ ပဵၼ်ပုတ်ႉထ မိူၼ်ၼင်ႇၸဝ်ႈႁဝ်းၼႆႉၶႃႈဢေႃႈ၊ ၶႃႈၸင်ႇလႆႈႁဵတ်းဢေႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇလႆႈဢဝ်ၺၢၼ်ႇသပ်ႉပၺ်ႇၺုတၺၢၼ်ႇမၼ်းၸဝ်ႈ ဝူၼ်ႉၵႂႃႇတၢင်းလွင်ႈဢၼႃႇၵတ်ႈတၢင်းၼႃႈ ၼႂ်းၶၢဝ်းတၢင်းႁူဝ် 4 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ။ သုမေႇထယသေႉၼႆႉ ၸွင်ႇမၼ်းတေပဵၼ်ၽြႃးလႆႈမၢၼ်ႇယူႇႁႃႉ။ ၵမ်းၼႆႉ ၼေႃႇလွင်းၽြႃးပဵၼ်ၸဝ်ႈ တီႈပင်ႇၵရႃႉၼႆႉ ၸင်ႇတေပုတ်းဢွၵ်ႇမႃးဝႃႈ ဢေႃႈ ပဵၼ်လႆႈယူႇလူးၼႆႉ။ တေလႆႈပဵၼ်ၽြႃးပဵၼ်ၸဝ်ႈၵေႃးတမ တေလႆႈၵိူတ်ႇတီႈမိူင်းၵပီႇလဝုတ်ႉ ပေႃႈၼၼ်ႉၸိုဝ်ႈ ၶုၼ်ႁေႃၶမ်းသီသုထေႃးထၼ၊ မႄႈၼၼ်ႉပဵၼ်မႁႃႇမႃႇယႃႇ၊ မႄႈၼႃႉၼၼ်ႉပဵၼ် မႄႈၼႃႉၵေႃးတမီႇ။ ဢၼ်တႃႇတေထၢင်ႇသၢင်ႈထႅမ်ပႃႇရမီႇမၼ်းၸဝ်ႈၼၼ်ႉ သမ်ႉပဵၼ်ၼၢင်းယသေႃးထရႃႇ၊ လုၵ်ႈမၼ်းၸဝ်ႈၸိုဝ်ႈဝႃႈ ၸဝ်ႈယႃႇႁုလႃႇ။ ၵေႃႉဢၼ်တေလုမ်းလႃးၼၼ်ႉၼႆႉ ပဵၼ်ၸဝ်ႈဢႃႇၼၼ်ႇတႃႇ။ ယဝ်ႉၵေႃႈ ပိၵ်ႇသၢႆႉပိၵ်ႇၶႂႃၼႆႉ သမ်ႉပဵၼ်ၸဝ်ႈသႃႇရိပုတ်ႉတရႃႇ လႄႈ ၸဝ်ႈမႁႃႇမွၵ်ႉၵလၢၼ်ႇ။ ယဝ်ႉၵေႃႈ တေမီးမႁႃႇသႃႇဝၵ 80 ၸဝ်ႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ပျႃႇတဵၵ်းဝႆႉၵမ်းလဵဝ်ဝႃႈ တိုၼ်းတေလႆႈပဵၼ်မၢၼ်ႇမၢၼ်ႇ ၽြႃးပဵၼ်ၸဝ်ႈသူတၢင်းၼႃႈၼႆႉၼႆ။ ၵွပ်ႈပိူဝ်ႈၼၼ်လႄႈ မၵ်းမၼ်ႈဝႆႉၵမ်းလဵဝ်ဝႃႈ တေလႆႈပဵၼ်မၢၼ်ႇမၢၼ်ႇ။ ၵမ်းၼႆႉ ၸင်ႇတေမီးၼၢင်းၽြၢမ်းမၼီႇၵေႃႉၼိုင်ႈၼၼ်ႉလႄႈ ဢဝ်လွၵ်ႇမူၵ်း မိူဝ်ႈႁူဝ်လူႇငဝ်ႈပိုင်းမၼ်းတႄႉၵေႃႈ မၼ်းဢၢၼ်းတေလူႇပၼ်ၽြႃးပဵၼ်ၸဝ်ႈဝႆႉၼင်ႇၵဝ်ႇ။ ၵူၺ်းၵႃႈ မၼ်းႁၼ်ၸဝ်ႈယသေႉတႄႉ မၼ်းမိၼ်ၶိုၼ်ႈမႃး တင်ႈတႄႇၼိူဝ်ၵၢင်ႁၢဝ် တေႃႇထိုင်လူင်းမႃးတႄႉ မႃးယွၼ်းၶႂၢင်ႉတႃႇတေႁဵတ်းသဵၼ်ႈတၢင်းသၢႆတၢင်းၼႆၵေႃႈ မၼ်းၵေႃႈႁၼ်ၵေႃႈ မၼ်းၵေႃႈသမ်ႉသတ်ႉထႃႇၼိူဝ် ၸဝ်ႈယသေႉသုမေႇထတႄႉ မၼ်းၵေႃႈၸင်ႇတင်ႈဢထိထၢၼ်ႇၼင်ႇၵဝ်ႇ ၼၢင်းၽြႃးမၼီႇၼၼ်ႉ။ ဢေႃႈ ဢၼ်ၼႆႉၵေႃႈၶႃႈ သင်ဝႃႈ ၸဝ်ႈယသေႉသုမေႇထၼႆႉ တေပဵၼ်ၽြႃးပဵၼ်ၸဝ်ႈမၢၼ်ႇမၢၼ်ႇၼႆၸိုင် ၶႃႈၼၢင်းၵေႃႈ တေလႆႈယွၼ်းႁႂ်ႈပဵၼ်မေး ယွၼ်းႁႂ်ႈပဵၼ်ၵူႈပႃႇရမီႇ ၶိုဝ်းပေႃးလႆႈသၢင်ႈထႅမ်ပႃႇရမီႇ ၸွမ်းမၼ်းၸဝ်ႈၼႆ။ မိူဝ်ႈႁူဝ်လူႇငဝ်ႈပိုင်းမၼ်းတႄႉၵေႃႈ ၸဝ်ႈယသေႉၼႆႉ ဢမ်ႇၶႂ်ႈႁပ်ႉဢဝ်ၼႆဝႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈ တီႇပင်ႇၵရႃႉၼႆႉ မၼ်းလႆႈ ယသေႉသုမေႇထ တႃႇမၼ်းတေႁဵတ်းႁႂ်ႈပႃႇရမီႇၸဝ်ႈႁဝ်း တဵမ်ထူၼ်ႈ လီလီငၢမ်းငၢမ်းၼႆႉ ပေႃးဢမ်ႇမီး ၼၢင်းၼႆႉ ဢမ်ႇလႆႈၼင်ႇၵဝ်ႇ တေလႆႈႁပ်ႉ မၼ်းၵေႃႈ ၸင်ႇလႆႈႁပ်ႉဢဝ်လွၵ်ႇမူဝ်ၼၼ်ႉ။ ၵမ်းၼႆႉၵေႃႈ လွၵ်ႇမူဝ်ဢၼ်ပူႇၸေႃႇပၼ်ၸဝ်ႈယသေႉ ယဝ်ႉၵေႃႈ ဢဝ်ၵၢပ်ႈလူႇတၢၼ်းပၼ်ၸဝ်ႈ ၽြႃးပဵၼ်ၸဝ်ႈ တီႇပင်ႇၵရႃႉ။ ပေႃးပဵၼ်ၼၼ်မႃးၼႆၵေႃႈ လွၵ်ႇမူဝ်ၼၼ်ႉၼႆၵေႃႈ ဢၼ်မၼ်းလႆႈႁပ်ႉမႃးတီႈၼၢင်းၽြႃးမၼီႇၼၼ်ႉၼႆၵေႃႈ သမ်ႉၶိုၼ်းဢဝ်လူႇတၢၼ်းပၼ်ၽြႃးပဵၼ်ၸဝ်ႈတီႇပင်ႇၵရႃႉ ယဝ်ႉၵေႃႈ ၽြႃးပဵၼ်ၸဝ်ႈတီႇပင်ႇၵရႃႉႁဝ်း ၸင်ႇတေဢဝ်လွၵ်ႇမူဝ် တီႈဢၼ်ၶဝ်လူႇၼၼ်ႉၵေႃႈ ဝိုတ်ႉၶိုၼ်ႈၵႂႃႇ လႄႈဢဝ်ႁူတ်းသႂ်ႇ ၸဝ်ႈယသေႉၼၼ်ႉၼႃႇ။ ၼင်ႇဢၼ်ပႃႇရမီႇ ဢၼ်တေလႆႈႁဵတ်း ပုၼ်ႈတႃႇတေပဵၼ်ပုတ်ႉထၽြႃးပဵၼ်ၸဝ်ႈၼႆႉ တေလႆႈသၢင်ႈပႃႇရမီႇယူႇ 10 ပိူင်ၼႆႉ ၽႄႈတိုၼ်းၼႆႉ မီးယူႇ 30 ၼႆႉ တိုၼ်းတေလႆႈပဵၼ်ၽြႃးမၢၼ်ႇမၢၼ်ႇႁၢင်ႈ ၼႆႉ ၽြႃးပဵၼ်ၸဝ်ႈ ပျႃႇတဵၵ်းဝႆႉၵမ်းလဵဝ်။ ပေႃးဝႃႈ ၽြႃးပဵၼ်ၸဝ်ႈ ပျႃႇတဵၵ်းဝႆႉယဝ်ႉၼႆၸိုင် မၼ်းတိုၼ်းတေလႆႈပဵၼ်မၢၼ်ႇမၢၼ်ႇ။ ပေႃးၽြႃးပဵၼ်ၸဝ်ႈ ပျႃႇတဵၵ်းဝႆႉၼႆ ထွတ်ႇထွၼ်လႆႈယူႇဢႃႈ၊ ၸုၼ်ႉလႆႈယူႇဢႃႈ။ ပေႃးဝႃႈ ၽြႃးပဵၼ်ၸဝ်ႈ ပျႃႇတဵၵ်းၵေႃႈ ထွၼ်လႆႈဢႃႈ၊ တိုၼ်းတေလႆႈပဵၼ်မၢၼ်ႇမၢၼ်ႇ ၽြႃးပဵၼ်ၸဝ်ႈတၢင်းၼႃႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆ ၵွပ်ႈပိူဝ်ႈၼေႃႇလွင်းၸဝ်ႈႁဝ်း ပဵၼ်သုမေႇထၼၼ်ႉ ၵွပ်ႈပိူဝ်ႈႁူႉႁၼ်ထိုင်ဝႃႈ ဢၼ်ႁဝ်းယင်းတိုၵ်ႉၶွင်ႉၶမ်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဝႃႈၼင်ႇၵဝ်ႇၼေႃႈ။ ၵွပ်ႈပိူဝ်ႈၼၼ် ႁၼ်ထိုင်ႁဝ်းႁႃး တင်းမူတ်းတင်းသဵင်ႈၼႆႉ ပေႃးဝႃႈမၼ်းၸဝ်ႈဢမ်ႇပဵၼ်ၽြႃးၼႆၵေႃႈ ႁဝ်းၵေႃႈတေဢမ်ႇႁူႉ ဢမ်ႇလႆႈထွမ်ႇလႆႈယိၼ်းတြႃးၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၼၼ်ၼႃႇ ႁူႉႁၼ်ထိုင်ၸိူင်ႉၼၼ်ၼၼ်ႉယဝ်ႉၼႆလႄႈ ၸင်ႇတေၶတ်းၸႂ်ၶတ်းၶေႃးလႄႈ ႁဵတ်းၵႂႃႇ တႃႇတေႁႂ်ႈပႃႇရမီႇတူဝ်ၸဝ်ႈၵဝ်ႇၼၼ်ႉ တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းၼၼ်ႉ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇ။ တသပႃႇရမီႇ ၵပ်းၵၢႆႇလူၺ်ႈလွင်ႈ ဢုၵ်ႉၸႃႇၶူဝ်းၶွင် ငိုၼ်းၶမ်း ဝၢၼ်ႈမိူင်း ရတၼႃႇ ၸိူဝ်းၼႆႉလႄႈသင် ပဵၼ်လုၵ်ႈပဵၼ်မေး ၸိူဝ်းၼႆႉလႄႈသင် လႄႈ ႁတ်းၸုၼ်ႉလူႇ ၸုၼ်ႉဝၢင်းၽႃႈ ယဝ်ႉၵေႃႈ ဢွၵ်ႇထိူၼ်ႇဢွၵ်ႇပႃႇ လႄႈသင် တသ ဢုပပႃႇရမီႇ ၼႆႉ ဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇၼႆႉ သင်ဝႃႈပိူၼ်ႈၶႂ်ႈလႆႈမၢၵ်ႇတႃၼႆႉၵေႃႈ ၶွၵ်ႈပၼ်ပိူၼ်ႈ။ မိူၼ်မိူဝ်ႈလဵဝ်ၼႆႉ ႁူဝ်ၸႂ်ဢမ်ႇလီဝႃႈ ပဵၼ်တပ်းဝႃႈ ပဵၼ်ပွတ်ႇဝႃႈ မၢၵ်ႇၵႅဝ်ႈ ၸိူဝ်းၼႆႉ မၼ်းမီးသွင်ဢၼ်ၼႃႇ။ ပေႃးပိူၼ်ႈၶႂ်ႈလူႇၼႆၵေႃႈ ၽႃႇတတ်းဢွၵ်ႇၶိုင်ႈၼိုင်ႈ ဢဝ်ပၼ်ပိူၼ်ႈၼၼ်ႉၼႃႇ။ ပိူၼ်ႈႁွင်ႉဝႃႈ တသ ဢုပပႃႇရမီႇ။ တသ ပရမတ်ႉထပႃႇရမီႇ ၼႆႉ သင်ဝႃႈပိူၼ်ႈၶႂ်ႈဢဝ် ဢသၢၵ်ႈသၢႆၸႂ်ၸဝ်ႈၵဝ်ႇၵေႃႈ ႁတ်းၸုၼ်ႉလူႇလႆႈ ၼေႃႈ လွင်ႈၽြႃးပဵၼ်ၸဝ်ႈႁဝ်းၼႆႉ။ ၵွပ်ႈပိူဝ်ႈၼၼ်ၼႃႇ တႃႇတေလႆႈထူပ်းမႃးၺႃး တႃႇတေႁဵတ်းႁႂ်ႈပႃႇရမီႇၼၼ်ႉ တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းယဝ်ႉ ပေႃးတေႁူႉႁၼ်သၽေႃး ဢၼတ်ႉတၼၼ်ႉ မၼ်းၸဝ်ႈၵေႃႈ ယွမ်းၸုၼ်ႉယူႇ ၵူႈၽဝၸၢတ်ႈပၢၼ်ၼႆႉ ဢၼ်ႁဝ်းလႆႈထွမ်ႇလႆႈယိၼ်းမႃး ၵပ်းၵၢႆႇလူၺ်ႈလွင်ႈပိုၼ်းပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ႁဝ်းၵေႃႈလႆႈထွမ်ႇလႆႈယိၼ်းမႃး မၼ်းၸဝ်ႈပဵၼ်ႁိုဝ်မီးႁိုဝ်ၵွႆးၵွႆး မၢင်ပွၵ်ႈၵေႃႈ ၵႂႃႇပဵၼ်သတ်းတိရိတ်ႉသၢၼ်ႇ မၢင်ပွၵ်ႈၵေႃႈ ၵႂႃႇပဵၼ်ၼႃႇၵႃး မၢင်ပွၵ်ႈၵေႃႈ ပဵၼ်ၶုၼ်ၽီ မၢင်ပွၵ်ႈၵေႃႈ မႃးပဵၼ်ၵူၼ်း တႃႇတေသၢင်ႈထႅမ်ပႃႇရမီႇ ႁႂ်ႈမၼ်းပေႃးတဵမ်ၵႂႃႇ။ ၵေႃႈၼႆ ထိုင်တီႈတဵမ်မႃးယဝ်ႉၼႆလႄႈ မႃးႁွတ်ႈၸွတ်ႇထိုင် မိူဝ်ႈပႃႇရမီႇတဵမ်ထူၼ်ႈ ၵိူတ်ႇၶိုၼ်ႈမႃးၼႂ်းမိူင်းၵပိလဝတ်ႉၼၼ်ႉ ပေႃးၵိူတ်ႇမႃးယဝ်ႉၼႆၸိုင် ပေႃးထိုင်ဢႃႇယုဢသၢၵ်ႈ 29 မႃးယဝ်ႉၼႆၵေႃႈ ၶႂ်ႈဢွၵ်ႇဢႅဝ်ႇဝၢၼ်ႈဢႅဝ်ႇမိူင်း။ ပေႃးဢွၵ်ႇဢႅဝ်ႇဝၢၼ်ႈဢႅဝ်ႇမိူင်းယဝ်ႉၼႆ ၵႂႃႇႁၼ်ၵူၼ်းထဝ်ႈ ၵႂႃႇႁၼ်ၵူၼ်းပဵၼ် ၵႂႃႇႁၼ်ၵူၼ်းတၢႆ ၵႂႃႇႁၼ်မုၼ်ၸဝ်ႈ။ ၵွပ်ႈပိူဝ်ႈယူႇၼႂ်းႁေႃၼႆႉ မၼ်းယၢမ်ႈႁူႉပွၵ်ႈဝႃႈ ၵူၼ်းထဝ်ႈပဵၼ်ႁိုဝ် ၵူၼ်းယူႇလီၼၼ်ႉပဵၼ်ႁိုဝ် ၵူၼ်းတၢႆၼၼ်ႉပဵၼ်ႁိုဝ် ၼႆႉမၼ်းယၢမ်ႈႁၼ်ပွၵ်ႈ။ ၵွပ်ႈပိူဝ်ႈၼၼ် ပေႃးမၼ်းၵႂႃႇႁၼ်ယဝ်ႉၼႆ မၼ်းၸင်ႇလႆႈထၢမ်ဝႃႈ ဢၼ်ၼႆႉပိူၼ်ႈႁွင်ႉၵူၼ်းသင်လႃႇ ၵူၼ်းထဝ်ႈ၊ ဢၼ်ၼႆႉပိူၼ်ႈႁွင်ႉၵူၼ်းသင် ၵူၼ်းပဵၼ်၊ ဢၼ်ၼႆႉပိူၼ်ႈႁွင်ႉၵူၼ်းသင် ၵူၼ်းတၢႆ၊ ဢၼ်ၼႆႉလူးသမ်ႉႁွင်ႉဝႃႈသင်လႃႇ ပဵၼ်မုၼ်ၸဝ်ႈ၊ မုၼ်ၸဝ်ႈၼႆႉသမ်ႉပဵၼ်ႁိုဝ်လႃႇ။ ဢေႃႈ မၼ်းႁႃတြႃးတႃႇတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ မၼ်းၸဝ်ႈၵေႃႈၸင်ႇလႆႈဝူၼ်ႉဝႃႈ သၢင်ႇထုၵ်ႇဝႃႈ ပေႃးပဵၼ်ၼၼ်ၼႆ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ ႁဝ်းတေဢွၵ်ႇထိူၼ်ႇဢႃႈ ယူႇၸွမ်းဝၢၼ်ႈၸွမ်းမိူင်းဢႃႈ တေလႆႈၸုၼ်ႉၵူႈၸိူဝ်ႉၵူႈလွင်ႈၼၼ်ႉလႄႈ ႁဵတ်းၸဝ်ႈယႃႇသေႇယႃႇႁၢၼ်းၼၼ်ႉလႄႈ ၸၢင်ႈတိုဝ်းၵမ်တြႃးၵႂႃႇယဝ်ႉၼႆ တႅပ်းတတ်းသိၼ်ၸႂ်ၸိူင်ႉၼႆ။ ၵေႃႈၼႆ ပေႃးတႅပ်းတတ်းသိၼ်ၸႂ်ၸိူင်ႉၼႆယဝ်ႉ ၵွပ်ႈပိူဝ်ႈၼၢင်းယသေႃးထရႃႇၼၼ်ႉ ဢုမ်တွင်ႉဝႆႉယဝ်ႉလႄႈ ဝၼ်းၼၼ်ႉသမ်ႉၵိူတ်ႇဝၼ်းၼၼ်ႉၵမ်းလဵဝ် ဝၼ်းၼေႃႇလွင်းၸဝ်ႈႁဝ်း တႅပ်းတတ်းဝႃႈတေဢွၵ်ႇထိူၼ်ႇၼႆၵေႃႈ သမ်ႉပဵၼ်ဝၼ်းၵိူတ်ႇၸဝ်ႈယႃႇႁုလႃႇ ဝၼ်းၼၼ်ႉၵမ်းလဵဝ်။ မၼ်းဢၢၼ်းလီလီဢႃႈ ဝႃႈတေဢွၵ်ႇထိူၼ်ႇ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ ၵူၼ်းၸၢင်ႈၶဝ်ၼၼ်ႉ ၵူၼ်းၸႂ်ႉၶဝ်ၼၼ်ႉ ၸင်ႇလႆႈမႃးဝႆႈသႃၼေႃႇလွင်းၸဝ်ႈႁဝ်းဝႃႈ ဢေႃႈ ဝႆႈသႃထိုင်ၽြႃး ဝႆႈသႃထိုင်ၼေႃႇလွင်းၸဝ်ႈႁဝ်းၶႃႈ။ မိူဝ်ႈလဵဝ်ၼႆႉ ၼၢင်းယသေႃးထရႃႇ ဢၼ်ဝႃႈၼၼ်ႉ ၵိူတ်ႇလုၵ်ႈယဝ်ႉၶႃႈ ဢွၵ်ႇမႃးယဝ်ႉၶႃႈ ပဵၼ်ၵူၼ်းၸၢႆးၶႃႈဢေႃႈၼႆ။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈဢဝ်မိုဝ်းတူပ်းၼႃႈဢူၵ်းမၼ်းၼႃႇ ယႃႇႁုလႃႇၼႆဝႃႈ။ မိူဝ်ႈဢၼ်မၼ်းဝူၼ်ႉဝႃႈ မၼ်းတေဢွၵ်ႇၵႂႃႇၼႆႉ လိူၼ်ပေႃးမူၼ်းဝႆႉမူၼ်းမူၼ်းဝႃႈ။ ၵွပ်ႈပိူဝ်ႈႁူႉႁၼ်သၽေႃး သဵၼ်ႈတၢင်းတႃႇတေဢွၵ်ႇၼၼ်ႉၼႃႇ။ ၵေႃႈၼႆ ပေႃးယႃႇႁုလႃႇ ပေႃးလုၵ်ႈမၼ်းၵိူတ်ႇဝၼ်းၼၼ်ႉယဝ်ႉၵေႃႈ မိူၼ်ၼင်ႇလပ်း လိူၼ်ၼႆႉ ပေႃးလပ်းသိင်ႇၵႂႃႇ မိူၼ်ၼင်ႇမိူဝ်ႈလိူၼ် 10 မူၼ်း မိူဝ်ႈလိူၼ် 11 မူၼ်း မိူဝ်ႈပူၼ်ႉမႃး ဢၼ်ၵူပ်းၵိၼ်လိူၼ်ၼၼ်ႉၼႃႇ။ မိူၼ်ၼင်ႇၼၼ်ဝႃႈ လိူၼ်ၵႃႈႁႃမူၼ်း မူၼ်းမႃးၵေႃႈ ၵူပ်းၵိၼ်လိူၼ်ပႅတ်ႈၵမ်းလဵဝ်ၼၼ်ႉၼႃႇ။ ဢထိပ်ႉပႄႇမၼ်းၼႆႉ ႁွင်ႉဝႃႈ ယႃႇႁုလႃႇ။ မိူၼ်ၼင်ႇၼၼ်ၼႃႇ။ ၵေႃႈၼႆ ပေႃးပဵၼ်ၼၼ် မၼ်းပွၵ်ႈၶိုၼ်းၵႂႃႇတီႈၼၢင်းယသေႃးထရႃႇ ပေႃႈမၼ်းဝႃႈၸိူင်ႉႁိုဝ်လႃႇၼႆ ႁွင်ႉဝႃႈ ယႃႇႁုလႃႇ။ ဢေႃႈ ပေႃးပဵၼ်ၼၼ်ၵေႃႈ သႂ်ႇၸိုဝ်ႈမၼ်းပဵၼ် ယႃႇႁုလႃႇၼၼ်ႉ။ ၸဝ်ႈယႃႇႁုလႃႇၼၼ်ႉ လုၵ်ႉတီႈၼၼ်ႈမႃးဝႃႈ။ ပေႃးပဵၼ်ၼၼ်မႃးၼႆ သွင်ၸႂ်သွင်ၶေႃးယဝ်ႉၼႃႇ ၼႆႉတေၵႂႃႇလီလီ ဢမ်ႇၵႂႃႇလီဢႃႈ တေယူႇလီ ဢမ်ႇယူႇလီဢႃႈ။ ပေႃးတေၵႂႃႇၵေႃႈ သမ်ႉၸႂ်တိတ်းလုၵ်ႈ လုၵ်ႈၵေႃႈ ၼႃႈတႃပဵၼ်ႁိုဝ်ၵေႃႈ ဢမ်ႇပႆႇႁူႉ ဢမ်ႇပႆႇႁၼ်တိူဝ်ႉ။ ၵွပ်ႈပိူဝ်ႈ ၼႂ်းဝင်းၼႂ်းႁေႃၼႆႉ ပိူၼ်ႈဢမ်ႇၸႂ်ႈယူႇမိူၼ်ၵူၼ်းႁဝ်းၼေႃႈ၊ ယူႇႁေႃၽႂ်ႁေႃမၼ်းၼၼ်ႉၼႃႇ။ မၼ်းဢမ်ႇၸႂ်ႈဝႃႈ ယူႇႁိူၼ်းလဵဝ်ၵၼ် ဢမ်ႇၸႂ်ႈၼႃႇ။ ၵွပ်ႈပိူဝ်ႈၼၼ် ပေႃးၶမ်ႈဢိတ်းၼိုင်ႈၵွၼ်ႇ ၵွႆႈမိူဝ်းတူၺ်းၵႂႃႇ။ ပေႃးၵႂႃႇၵၢင်ဝၼ်းတႄႉၵေႃႈ ဢမ်ႇပေႃးသၢင်ႇထုၵ်ႇ။ ပေႃးၵႂႃႇႁၼ်ယဝ်ႉ ပေႃးလႆႈၵႂႃႇဢုမ်ႈၵႂႃႇႁွပ်ႇဢဝ်ၼႆၸိုင်ၼႆ မၼ်းတေဢမ်ႇၶႂ်ႈၵႂႃႇဢဝ်ၼႃႇ။ ၵွပ်ႈပိူဝ်ႈၼၼ်ၼႆ ပႂ်ႉႁႂ်ႈမၼ်းၶမ်ႈဢိတ်းၼိုင်ႈဝႃႈ။ ပေႃးမၼ်းၶမ်ႈ မၼ်းပဵၼ်ၶၢဝ်းယၢမ်း မၼ်းၶဝ်ႈၼွၼ်းယဝ်ႉၼႆၵေႃႈ မၼ်းၵေႃႈၶဝ်ႈၵႂႃႇလႄႈ ပိုတ်ႇၽၵ်းတူ ၵႂႃႇငႅၼ်တူၺ်းဝႃႈ ဢမ်ႇပႆႇႁတ်းၶဝ်ႈၸမ်တိူဝ်ႉ၊ ယူႇၵႆၵႆလႄႈ ငွၵ်ႈတူၺ်းၼၼ်ႉၼႃႇၼေႃႈ။ ပေႃးတေၵႂႃႇၸမ်ၼႆ သမ်ႉၵူဝ်ၶဝ်တိုၼ်ႇဝႃႈ။ ပေႃးယူႇယူႇ ပေႃးတေဢၢၼ်းယၢႆႉၶဝ်ႈၵႂႃႇထႅင်ႈ တေဢၢၼ်းယၢႆႉၶဝ်ႈၵႂႃႇထႅင်ႈၼႆ သမ်ႉၵူဝ်ၶဝ်တိုၼ်ႇ သမ်ႉတေဢမ်ႇလႆႈမိူဝ်းဝႃႈၼႆ ပွၵ်ႈၶိုၼ်းဝႃႈ။ ပေႃးပွၵ်ႈၶိုၼ်းယဝ်ႉ မႃးၼင်ႈဝူၼ်ႉၵႂႃႇဝူၼ်ႉမႃး တေၵႂႃႇလီႁႃႉ တေယူႇလီႁႃႉ တေယူႇလီႁႃႉ တေၵႂႃႇလီႁႃႉ ၼႆၼၼ်ႉၼႃႇ။ ပဵၼ်ႁိုဝ်ၵေႃႈ မိူဝ်းတူၺ်းထႅင်ႈၵမ်းၵႂႃႇၼႆ။ ပေႃးပဵၼ်ၼၼ်ၼႆ ပေႃးၶဝ်ႈၽၵ်းတူ ပိုတ်ႇၽၵ်းတူမႃးယဝ်ႉၼႆၵေႃႈ မႃးပိူင်ႈ မႃးယူႇၸမ်ၸမ်သုတ်းဝႃႈ တီႈဢၼ်ၶဝ်ၼွၼ်းၼၼ်ႉ။ ႁၼ်ၼႃႇ ၵမ်းၼႆႉ လုၵ်ႈပဵၼ်ၸိူင်ႉ မီးၸိူင်ႉၵေႃႈ ႁၼ်ၼႃႇ။ ၵူၺ်းၵႃႈ မၼ်းယင်းပႆႇပေႇၸႂ်တိူဝ်ႉ။ ပေႃးလီပိုတ်ႇသုတ်းတူၺ်းၼႆ ႁမ်ႉၵူဝ်ၶဝ်တိုၼ်ႇဝႃႈ။ ပေႃးပဵၼ်ၼၼ်မႃးၼႆၵေႃႈ ပွၵ်ႈၶိုၼ်းတၢင်းလင်ၼႃႇ ၵမ်းၼႆႉ။ ပေႃးပွၵ်ႈၶိုၼ်းယဝ်ႉၼႆၵေႃႈ ဝူၼ်ႉၵႂႃႇဝူၼ်ႉမႃး တီႈမိူဝ်းလီ တီႈယူႇလီႁႃႉ ဢမ်ႇပႆႇယဝ်ႉၸႂ်တိူဝ်ႉ။ လူဝ်ႇလႆႈႁၼ်ၼႃႈလီလီၼႆ လူဝ်ႇၶႂ်ႈဢုမ်ႈၶႂ်ႈႁွပ်ႇဢိူဝ်ႈၼႆ။ ၵေႃႈၼႆ ပေႃးၶဝ်ႈၽၵ်းတူၵႂႃႇယဝ်ႉ ပိူင်ႈတူၺ်းသုတ်းဝႃႈၼႆ ပေႃးဢၢင်ႈတေၵႂႃႇယပ်ႉၼႆ ႁမ်ႉၵူဝ်မၼ်းတိုၼ်ႇဝႃႈ။ ပေႃးပဵၼ်ၼၼ်ၵေႃႈ ၵၼ်ႈၸႂ်ၵၼ်ႈၶေႃး ဢမ်ႇယပ်ႉႁႄႉ ႁၼ်လီယဝ်ႉဝႃႈ။ ပေႃးပဵၼ်ၼၼ်ၵေႃႈ ဢဝ်သုတ်းလူင်းၶိုၼ်းၼႆၵေႃႈ ပွၵ်ႈၶိုၼ်းမႃး မႃးဝူၼ်ႉ သၼ်ႇၼႃႉၼႆႉ မၼ်းႁၼ်ၵူႈၸိူဝ်ႉၼႃႇ။ ဢၼ်ၸဝ်ႈ ၼေႃႇလွင်းၸဝ်ႈႁဝ်းၼၼ်ႉ ႁဵတ်းယူႇၸိူင်ႉၼၼ်ၼၼ်ႉ ၵေႃႈၼႆ ၸၢႆးသၼ်ႇၼႃႉၼၼ်ႉ ၸင်ႇတေဝႃႈ ဢေႃႈ ၸဝ်ႈၸၢႆးႁဝ်းၶႃႈ တေႁဵတ်းႁိုဝ်လႃႇၼႆ။ ၸဝ်ႈႁဝ်းတေမိူဝ်း ဢမ်ႇမိူဝ်း ဢမ်ႇမိူဝ်းၵေႃႈ ယႃႇပေမိူဝ်း မိူဝ်းၵေႃႈ ၸမ်ပေႃးတေလႅင်းဢႃႈ ႁူဝ်မိူင်းၵေႃႈ ပေႃးတေယုၵ်ႉဢဝ်ဢႃႈ။ ပေႃးမၼ်းဝႃႈၸိူင်ႉၼၼ်ၼႃႇၵေႃႈ မိူဝ်းၵေႃႈမိူဝ်း မိူဝ်း ႁဝ်းႁၢင်ႈႁႅၼ်းၼႆ ႁဝ်းဢွၵ်ႇၵၼ်မိူဝ်းဝႆးဝႆး ပေႃးဢမ်ႇၸႂ်ႈၼႆ မၼ်းၶိုၵ်ႉဢႃႈ ဢမ်ႇပဵၼ်ဢႃႈ။ ၵွပ်ႈပိူဝ်ႈၼၼ်လႄႈ ၵၼ်ႈၸႂ်ၵၼ်ႈၶေႃးၵေႃႈ မိူဝ်းလိပ်းမိူဝ်းလႅင်ဢဝ်ၸိူင်ႉၼၼ်ၼေႃႈဝႃႈ တိုၼ်းမိူဝ်းၵေႃႈ တိုၼ်းၸႂ်တိတ်းၼၼ်ႉၼႃႇၼေႃႈ။ ၵေႃႈၼႆ ပေႃးပဵၼ်ၼၼ်ၵေႃႈ ၵိုင်ႉၵၢင်ႉၼႆၵေႃႈ ၶီႇမႃႉၵေႃႈ ဝိၼ်ၵႂႃႇ ပေႃးဝိၼ်ၵႂႃႇၵေႃႈ ယူႇၽင်ႇၼမ်ႉ။ ပေႃးယူႇၽင်ႇၼမ်ႉယဝ်ႉၼႆၵေႃႈ မၼ်းၵေႃႈ ၸင်ႇတေဢဝ် မတ်ႉၵဵၼ်းႁူဝ်မၼ်းၼႆယဝ်ႉၵေႃႈ မွၵ်ႈၵႃႈ 3 ၼိဝ်ႉ မတ်ႉပဵၼ်ၵဵၼ်းယဝ်ႉၵေႃႈ မိူၼ်ႁဝ်းႁဵတ်းၽြႃးယူႇတီႈဢၼ်တၢင်းၼႃႈ ဝတ်ႉႁဝ်းၼႆႉ ဢၼ်ၼႆႉမၼ်းပဵၼ်ၽြႃး ႁႃႁၼ်ဢၼတ်ႉတၼၼ်ႉၼႃႇ။ မိူဝ်ႈၽြႃးပဵၼ်ၸဝ်ႈႁဝ်းပဵၼ်ပုတ်ႉထၼႆႉၼႆၵေႃႈ ၼင်ႇမႁႃႇပရိၼ်ႇမိူၼ်ၸိူင်ႉၼႆၼင်ႇၵဝ်ႇ။ ပေႃးပဵၼ်ၼၼ်ယဝ်ႉ ၸင်ႇတေဢဝ်ၽႃႉမိတ်ႈမၼ်းၼၼ်ႉ ဢဝ်လၢပ်ႇမၼ်းၼၼ်ႉ တတ်းၵႂႃႇလႄႈ ဝိုတ်ႉၶိုၼ်ႈၵႂႃႇၼိူဝ်ၵၢင်ႁၢဝ်။ သမ်ႉမႃးတီႈထၢၼ်ႇၸိူင်ႉႁိုဝ်ၼႆ သင်ဝႃႈၵဝ်တေလႆႈပဵၼ်ပုတ်ႉထမၢၼ်ႇမၢၼ်ႇၼၼ်ႉဝႃႈၼႆ ၶူၼ်ႁူဝ်တီႈဢၼ်ၵဝ်ဝိုတ်ႉၶိုၼ်ႈၵႂႃႇၼႆႉ ယႃႇႁႂ်ႈမၼ်းတူၵ်းလူင်းလိၼ်ဝႃႈ။ ပေႃးဝႃႈဝိုတ်ႉၶိုၼ်ႈၵႂႃႇယဝ်ႉၼႆၵေႃႈ ၶုၼ်ၽီ ၶုၼ်သဵတ်ႈၸႃးၼၼ်ႉ ၶုၼ်မႃႇၶၼၼ်ႉၵေႃႈ လုၵ်ႉတီႈၼႂ်းမိူင်းၽီလႄႈ ဢဝ်မႃးႁပ်ႉဝႆႉလႄႈ ဢဝ်ၵႂႃႇဝႆႉတီႈ ၸေႇတီႇၸုရမၼီၼၼ်ႉၼႃႇ ၵွင်းမူးၸုရမၼီ တီႈယူႇၼႂ်းမိူင်းၽီ တႃႇဝတိင်ႇသႃႇၼၼ်ႉ။ ၵေႃႈၼႆ ၶုၼ်သၢင်ဢၼ်တီႈၶဝ်ယၢမ်ႈပဵၼ်တူၺ်းဢူၺ်းၵေႃႉၵၼ်ၼၼ်ႉၼႆၵေႃႈ မၼ်းၵေႃႈသမ်ႉၶိုၼ်းဢဝ်ၽႃႈသင်ႇၵၢၼ်းယႂ်းဝူဝ်ၼၼ်ႉၼႃႇ လုၵ်ႉဢဝ်တီႈၼႂ်းမိူင်းသၢင်ၶဝ်ဢႃႈ ၸူဝ်ႈလဵတ်ႉမိုဝ်းၵွၼ်ႇၵမ်းလဵဝ် ၵႂႃႇမႃးႁွတ်ႈတီႈ ၸဝ်ႈၸၢႆးသိတ်ႉထတ်ႉထၵေႃႈ ဢဝ်ဢၢပ်ႈသင်ႇၵၢၼ်းပၼ်။ ပေႃးလူႇသင်ႇၵၢၼ်းယဝ်ႉၼႆၵေႃႈ မၼ်းၸဝ်ႈၵေႃႈ ဝႆႈၵေႃႈ ၸင်ႇတေသင်ႇသၼ်ႇၼႃႉဝႃႈ မိူဝ်းပွၵ်ႈၵႂႃႇလႆႈယဝ်ႉဝႃႈ မိူဝ်ႈလဵဝ်ၼႆႉ ၵဝ်တေၶိုၼ်းၶဝ်ႈထိူၼ်ႇၶဝ်ႈပႃႇဝႃႈ မိူဝ်းယူႇတီႈယူႇၸွမ်းၵဝ်။ သၼ်ႇၼႃႉၼႆႉၵေႃႈ ပဵၼ်ဢၼ်ႁႆႈဢၼ်ႁွင်ႉၸႂ်ဢမ်ႇလီဝႃႈ မၼ်းၸႂ်လၢႆးမၼ်းၶႃႈယူဝ်ႉ ၸဝ်ႈၸၢႆးႁဝ်းၼႆႉ ၶႃႈတေပဵၼ်ၵူၼ်းလုမ်းလႃးၸဝ်ႈႁဝ်းဢေႃႈၼႆ ၸဝ်ႈႁဝ်း ၶႃႈဢမ်ႇပွၵ်ႈမိူဝ်းယဝ်ႉ မၼ်းဢမ်ႇလႆႈ ၵူဝ်ပေႃႈႁဝ်းမႄႈႁဝ်းမႆႈၸႂ် မိူဝ်းပွၵ်ႈမိူဝ်း မိူဝ်းၵႂႃႇမွၵ်ႇၼႄပေႃႈၼႄမႄႈႁဝ်း လွင်ႈတၢင်းဢၼ်တီႈမၼ်းပဵၼ်ၸိူင်ႉၼႆၵေႃႈ ၵႂႃႇလႄႈ။ ပေႃးပဵၼ်ၼၼ်ၼႆၵေႃႈ မၼ်းဢမ်ႇၸၢင်ႈႁဵတ်းႁိုဝ် မၼ်းၵေႃႈသမ်ႉၶိုၼ်းဢဝ်မႃႉၼႆႉၵေႃႈ ဢွၵ်ႇမႃး။ မႃႉၼႆႉၵေႃႈ သမ်ႉပေႃးႁၼ် ၸဝ်ႈၸၢႆးသိတ်ႉထတ်ႉထ ဢွၵ်ႇဝူတ်ႇယဝ်ႉၼႆၵေႃႈ မၼ်းပဵၼ်ဢၼ်ၶေႃးၶူမ်ၼႆႉ ၵပ်ႉဢူၵ်းၵပ်ႉၸႂ်ၼႃႇလႄႈ ဢဝ်တၢႆပႅတ်ႈ မႃႉၼႆႉၵေႃႈ။ ပေႃးတၢႆယဝ်ႉၵေႃႈ သမ်ႉၶိုၼ်းၵႂႃႇႁွတ်ႈထိုင်မိူင်းၽီ ၵႂႃႇပဵၼ်ၶုၼ်ၽီယူႇၼႂ်းမိူင်းၽီၵမ်းလဵဝ်ဝႃႈၼၼ် မႃႉၼၼ်ႉၵေႃႈ။ ၵမ်းၼႆႉၵေႃႈ သၼ်ႇၼႃႉၼႆႉၵေႃႈ ပွၵ်ႈမႃး မႃးလဝ်ႈၶိုၼ်း မွၵ်ႇပၼ်ပေႃႈၶဝ်မႄႈၶဝ်ၼၼ်ႉ။ ဢၼ်ၼႆႉၵေႃႈ ႁဝ်းတေလႆႈႁၼ် ႁဝ်းတေလႆႈထွမ်ႇလႆႈယိၼ်းယူႇ။ ၵူၺ်းၵႃႈ တီႈဢၼ်ပိူၼ်ႈႁဵတ်းမႃးၼႂ်း ထီႇဝီႇ ႁဵတ်းမႃးၼႂ်းဢၼ်တီႈႁဝ်းလႆႈလူလႆႈတူၺ်းၵၼ်ၼၼ်ႉၼႃႇ တီႈတႄႉမၼ်းဢမ်ႇၸႂ်ႈၸိူင်ႉၼၼ်ၼင်ႇၵဝ်ႇ။ တီႈလႆႈဢုမ်ႈလႆႈႁွပ်ႇၸိူင်ႉၼၼ် ဢမ်ႇၸႂ်ႈၼင်ႇၵဝ်ႇ။ ယင်းလႆႈဢုမ်ႈလႆႈႁွပ်ႇၵွၼ်ႇၼႃႇ။ ပေႃးဢဝ်ၼႂ်း ပိတၵသၢမ်ၵွင် တီႈဢၼ်ပိူၼ်ႈႁဵတ်းဝႆႉၼၼ်ႉ။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈၶဝ်ႈထိူၼ်ႇၶဝ်ႈပႃႇၵႂႃႇ ၵႂႃႇၸူး ၸဝ်ႈယသေႉၶဝ် ဢၼ်တီႈၵတ်ႉၶႅၼ်ႇလွင်ႈသမႃႇပၢတ်ႈၸိူဝ်းၼၼ်ႉ ဢၼ်ႁဵတ်းသမထၵတ်ႉၶႅၼ်ႇၸိူဝ်းၼၼ်ႉ ဢရယသေႉၶဝ်ၼၼ်ႉ ပေႃးၵႂႃႇၽိုၵ်းၸၢင်ႉတိုဝ်းၵမ်ဢဝ်ၼႆ ထိုင် 7 ဝၼ်းဝႃႈ မၼ်းလႆႈမူတ်းမူတ်းယဝ်ႉဝႃႈ လွင်ႈတၢင်းႁူႉတၢင်းမေႃၶဝ်ၼၼ်ႉ။ မိူဝ်ႈမၼ်းၼင်ႈလႆႈဝႃႈ မၼ်းၵတ်းယဵၼ် ပေႃးဝႃႈမၼ်းပေႃးယဝ်ႉၼႆ သမ်ႉၶုၵ်းၸႂ်လႆႈႁိူၼ်းယူႇ ၶုၵ်းၸႂ်လႆႈမေး ၶုၵ်းၸႂ်လႆႈလုၵ်ႈယူႇ ၶုၵ်းၸႂ်လႆႈႁေႃၼႆ တီႈၵႂႃႇ ဢၼ်ၼႆႉၵေႃႈ ဢမ်ႇပႆႇၸႂ်ႈလူးၼႆ မၼ်းဢွၼ်ႁႂ်ႈပူၼ်ႉတုၵ်ႉ တၢင်းတုၵ်ႉၶၼႆတႄႉလူး မၼ်းဢမ်ႇၸႂ်ႈပဵၼ်တြႃး တီႈဢၼ်ၵဝ်ႁႃလူးၼႆ မၼ်းၵေႃႈၸင်ႇတေၵႂႃႇယွၼ်းဝႆႈသႃ သြႃႇမၼ်းဝႃႈ ပိၺ်ႇၺႃႇတၢင်းႁူႉတၢင်းမေႃၸဝ်ႈႁဝ်းၼႆႉ မီးၶႃႈၼႆႉၵူၺ်းႁႃႉၼႆ။ မၼ်းသုတ်းယဝ်ႉဝႃႈ ပေႃးမိူဝ်းႁူႉထိုင်မွၵ်ႈၶႃႈၼၼ်ႉတႄႉၵေႃႈ မိူဝ်းလူဝ်ႇပဵၼ်သြႃႇဝႃႈ ၵဝ်တေဢၢပ်ႈပၼ်မိူဝ်းတီႈၼႆႈဢႃႈ ဢၢပ်ႈပၼ်မိူဝ်းပဵၼ်ၸဝ်ႈသမ်ၼၵ်ႉတီႈၼႆႈဢႃႈ ဢၢပ်ႈပၼ်မိူဝ်းႁႂ်ႈမိူဝ်းၵူၼ်းဢွၼ်ႁူဝ်ထူဝ်းၼႃႈၵႂႃႇတီႈၼႆႈ ဢၼ်ၼႆႉမၼ်းဢမ်ႇၸႂ်ႈပဵၼ်တြႃးၶႃႈလူဝ်ႇႁႃ မၼ်းၵေႃႈၸင်ႇတေၼႄႉၼမ်း ပွၵ်ႇဝႃႈ မၼ်းယင်းတိုၵ်ႉမီးၸဝ်ႈယသေႉထႅင်ႈပႃးၼိုင်ႈ ဢၼ်ၼႆႉတႄႉၵတ်ႉၶႅၼ်ႇၼႃႇ ဢုတၵယသေႉၼၼ်ႉ ၵႂႃႇႁႃမၼ်းၼႄႇၼႆ။ ၸဝ်ႈၸၢႆးသိတ်ႉထတ်ႉထႁဝ်းၼႆႉၵေႃႈ ၵႂႃႇႁႃဢုတၵယသေႉ။ ပေႃးၵႂႃႇၸၢင်ႈတိုဝ်းၵၼ်တြႃး သမထယဝ်ႉၼႆ ႁိုင်ၼၢၼ်း 7 ဝၼ်းၵေႃႈဢမ်ႇမီးၼႆ ဢၼ်ၼၼ်ႉၵေႃႈ လႆႈၵႂႃႇသေသဵင်ႈဝႃႈ သမထၼၼ်ႉ ပေႃးလႆႈၵႂႃႇၼႆၵေႃႈ ပေႃးၶဝ်ႈၵႂႃႇ မိူဝ်ႈဢၼ်ယူႇၼိမ်ၼိမ် ႁင်းၵူၺ်းၵူၺ်းဝႃႈ ၵတ်းယဵၼ်ယူႇ၊ ပေႃးဢွၵ်ႇမႃးၼႆ သမ်ႉမိူၼ်ၵဝ်ႇဝႃႈ။ ဢၼ်ၼႆႉၵေႃႈ ဢမ်ႇပႆႇၸႂ်ႈတူဝ်လူးၼႆႉ တြႃးၼႆႉ။ မၼ်းၸဝ်ႈၵေႃႈ ၸင်ႇတေထၢမ်ဝႃႈ ဢေႃႈ ဢုတၵ ယႃႇသေႁဝ်းၶႃႈ တၢင်းႁူႉတၢင်းမေႃ ဢၼ်တႃႇတေသိုပ်ႇႁဵတ်းၵႂႃႇထႅင်ႈၼႆႉ ဢမ်ႇမီးယဝ်ႉၶႃႈၼႆ။ မၼ်းဢမ်ႇမီးယဝ်ႉ မၼ်းတိုၵ်ႉၶႃႈၼႆႉဝႃႈ။ ပေႃးပဵၼ်ၼၼ်ၵေႃႈ မႂ်းဢမ်ႇလူဝ်ႇၵႂႃႇတီႈလႂ်ယဝ်ႉ၊ မႂ်းလူဝ်ႇႁဵတ်းသြႃႇသုင်းမႃး ယူႇတီႈၼႆႈလႄႈ လူဝ်ႇသင်ႇသွၼ်ပိူၼ်ႈၵႂႃႇ ၼႆဝႃႈ။ တၢင်းႁူႉတၢင်းမေႃတႄႉ မၼ်းပဵင်းၵၼ်ယဝ်ႉဝႃႈ၊ ၵဝ်တေဢၢပ်ႈပၼ်မႂ်းၼႆ။ မၼ်းဢမ်ႇၸႂ်ႈပဵၼ်တြႃး တီႈဢၼ်ၶႃႈႁႃလူး ၼႆဝႃႈ။ မၼ်းၵေႃႈယွၼ်းၶႂၢင်ႉဢၼ်လႂ်ဢွၵ်ႇမိူဝ်းၵမ်းၼႆႉ ဝႃႈႁႄႉ တြႃးၵူႈတီႈၵူႈတၢင်း ၵမ်းလိုၼ်းသုတ်းမႃးၼႆႉၵေႃႈ ႁဵတ်းတႄႉႁဵတ်းၼႃႈ ပေႃးဢမ်ႇယွမ်းၵိၼ်ၶဝ်ႈၵိၼ်ၼမ်ႉမၼ်းၼႃႇ။ ပေႃးပဵၼ်လုၵ်ႈပဵၼ်သင်ၵႂႃႇ ပေႃးဢမ်ႇမီးၼိူဝ်ႉ မီးၵႃႈၼင် ႁေႃႇလုၵ်ႈၵူၺ်းၼႃႇ။ ၵေႃႈၼႆၵေႃႈ ပိူဝ်ႈဝႃႈ ၶၢဝ်းယၢမ်းၼၼ်ႉ မၼ်းၵေႃႈႁိုင် ပဵၼ်ႁိုင်မႃးယဝ်ႉၼႆလႄႈ ယွမ်းၵိၼ်ၶဝ်ႈၵိၼ်ၼမ်ႉ တင်ႈဢထိထၢၼ်ႇမၼ်ႈမၼ်ႈၵိုမ်းၵိုမ်း ၵူၺ်းၵႃႈ ႁဵတ်းၸိူင်ႉၵေႃႈလႆႈၼႆ တြႃးၼႆႉ မၼ်းဢမ်ႇထူပ်း။ ပေႃးပဵၼ်ၼၼ်မႃးၼႆ ၶုၼ်ၽီၶဝ် ၸင်ႇလႆႈလုၵ်ႉဢဝ်ၼႂ်းမိူင်းၽီလႄႈ မႃးလဵတ်းတိင်ႇသၢမ်သၢႆၼၼ်ႉ။ ပေႃးဝႃႈလဵတ်းသဵၼ်ႈတူၼ်ၼိုင်ႈၼႆႉ မၼ်းၶဵင်ႈပူၼ်ႉတီႈၼႃႇ ဢမ်ႇလီထွမ်ႇ။ ပေႃးသဵၼ်ႈထူၼ်ႈသွင်ၼႆႉၵေႃႈ ပိူဝ်ႈမၼ်းယၢၼ်ၼႃႇၼႆၵေႃႈ ဢမ်ႇလီထွမ်ႇ။ ၵေႃႈၼႆ ထႅင်ႈသဵၼ်ႈၼိုင်ႈၼၼ်ႉ ၶဵင်ႈၵေႃႈဢမ်ႇၶဵင်ႈ ယၢၼ်ၵေႃႈဢမ်ႇယၢၼ် ၼႆတိုၵ်ႉလီထွမ်ႇ။ ပေႃးဝႃႈမၼ်းမႃးဝူၼ်ႉၸိူင်ႉၼႆ ဢေႃႈ ဢၼ်ၵဝ်ႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၶဵင်ႈၼႃႇလူးၼႆ မၼ်းၶႅမ်ႉ။ မၼ်းၸဝ်ႈၵေႃႈ ၸင်ႇလႆႈမႃးဝူၼ်ႉဝႃႈ ဢေႃႈ ၼႆ မႆႉယမ်းလႄႈ မႆႉယမ်းဝႃႈ မႆႉတီႈဢၼ်မၼ်းယမ်းၼမ်ႉၼၼ်ႉ မႃးထူဝ်းၵၼ်ၼႆ တႃႇမၼ်းတေလုၵ်ႉပဵၼ်ၾႆးၼႆ မၼ်းဢမ်ႇမီးလႆႈ။ မႆႉႁႅင်ႈလႄႈ မႆႉယမ်းၼၼ်ႉၼႆႉ ပေႃးမႃးထူဝ်းၵၼ်ၸိုင်ၵေႃႈ တႃႇတေလုၵ်ႉပဵၼ်ၾႆးၼႆၵေႃႈ ဢမ်ႇပဵၼ်လႆႈဝႃႈ။ ၵမ်းၼႆႉ မႆႉႁႅင်ႈလႄႈ မႆႉႁႅင်ႈၼႆႉ ပေႃးမၼ်းမႃးထူဝ်းၵၼ်ၼႆၵေႃႈ မၼ်းတိုၼ်းလုၵ်ႉပဵၼ်ၾႆးဝႃႈ။ ၵွပ်ႈပိူဝ်ႈၼၼ်ၼႆႉ မၼ်းၸဝ်ႈၸင်ႇလႆႈမႃးဝူၼ်ႉဝႃႈ ၵၢၼ်ဢဝ်သီႇလသမႃႇထိဢွၼ်ႁူဝ်ၼႆႉ မၼ်းမိူၼ်ၼင်ႇ မႆႉတီႈဢၼ်မၼ်းယမ်းယူႇလႄႈ မႃးထူဝ်းၵၼ်ၵေႃႈ မၼ်းလုၵ်ႉပဵၼ်ၾႆးဝႃႈ။ ဢဝ်သီႇလသမႃႇထိ သီႇလသမႃႇထိၼၼ်ႉ ၵေႃႈၼႆ ဢဝ်သတိဢွၼ်ႁူဝ်ၼမ်းၼႃႈၼၼ်ႉၼႆႉ မၼ်းမိူၼ်ၼင်ႇမႆႉ သတိလႄႈသမႃႇထိၼမ်းၼႃႈၼၼ်ႉၼႆႉ မၼ်းမိူၼ်ၼင်ႇ မႆႉယမ်းလႄႈမႆႉႁႅင်ႈဝႃႈ မၼ်းမႃးထူဝ်းၵၼ်ၸိုင်ၵေႃႈ မၼ်းလုၵ်ႉပဵၼ်ၾႆးလႆႈဝႃႈ။ မၼ်းၸင်ႇလႆႈဝူၼ်ႉဝႃႈ တေလႆႈဢဝ်ၺၢၼ်ႇဢွၼ်ႁူဝ်ၼႆႉ တေလႆႈဢဝ်မႆႉႁႅင်ႈလႄႈမႆႉႁႅင်ႈၼႆႉ ထူဝ်းသႂ်ႇၵၼ် မၼ်းၸင်ႇလႆႈလုၵ်ႉပဵၼ်ၾႆးဢေႃႈ။ ပေႃးပဵၼ်ၼၼ်ယဝ်ႉၼႆၵေႃႈ မၼ်းၸင်ႇလႆႈပွၵ်ႈၶိုၼ်းမႃးသုင်းၵိၼ်ၶိုၼ်းၼၼ်ႉၼႃႇ။ ပေႃးမၼ်းမႃးသုင်းယဝ်ႉၼႆၵေႃႈ ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉ ႁၼ်ဢဝ်လူး။ ပေႃးႁၼ်ယဝ်ႉၵေႃႈ ႁဝ်းၵၼ်ႉႁဵတ်းဝေႇယႃႇဝိၸႃႉမၼ်းမႃးတင်းႁိုင် ၵမ်းၼႆႉပွၵ်ႈၶိုၼ်းမႃးၵိၼ်ယဝ်ႉဝႃႈ။ ယွၼ်ႇယၢၼ်းတၢင်းၶတ်းၸႂ်ယဝ်ႉဝႃႈ မၼ်းပဵၼ်လႆႈယဝ်ႉဝႃႈ ပုတ်ႉထဝႃႈၼႆ ႁဝ်းပၢႆႈယဝ်ႉဝႃႈ ႁဝ်းဢမ်ႇထုၵ်ႇလီယူႇၸွမ်းၵူၼ်းမဵဝ်းၼႆႉ။ ၶဝ်ၵေႃႈမိူဝ်းဝႃႈတီႈ ၼေႃႇလွင်းသိတ်ႉထတ်ႉထၵေႃႈ ဢွၼ်ၵၼ်ပၢႆႈမိူဝ်း။ ၵမ်းၼႆႉ မၼ်းၸဝ်ႈၵေႃႈ ၸင်ႇလႆႈမႃးဝူၼ်ႉၼႆလႄႈ ပွၵ်ႈၶိုၼ်းမႃးၵိၼ်ၶိုၼ်း ပီးမၼ်းၶိုၼ်းယဝ်ႉၼႆၵေႃႈ ထၢင်ႇႁၢင်ႈဢႃႈ ၸႂ်ၵေႃႈၼိမ်မႃး ၵမ်းၼႆႉ ၸႂ်ၵေႃႈဢမ်ႇပိဝ်ဢႃႈ ႁႅင်းၵေႃႈမၼ်းမီးမႃးလူး ၵမ်းၼႆႉ။ ၵမ်းၼႆႉ ပေႃးၼွၼ်းလိုဝ်ႈၽၵ်ႉၽွၼ်ႇၵမ်းၼိုင်ႈယဝ်ႉၼႆၵေႃႈ ထိုင် မိူဝ်ႈမၼ်းၸဝ်ႈၼွၼ်းလပ်းယူႇၼၼ်ႉၼႆၵေႃႈ ၵွပ်ႈပိူဝ်ႈႁၼ်ၼိမိတ်ႈဢၼ်ၶႅမ်ႉလႅပ်ႈၼႃႇၼႆလႄႈ ႁၼ်ၵႂႃႇယူႇၼႂ်းဢိူၵ်ႇၵူမ်ႇဢိူၵ်ႇၶီႈ ၵူၺ်းၵႃႈမၼ်းဢမ်ႇတိတ်းၶီႈဝႃႈ။ ၵမ်းၼႆႉ ၼူၵ်ႉၵူႈသၢမ်သႅၼ်ပိူင် ဝိၼ်မႃးၵူႈတီႈၵူႈတၢင်းမႃးႁႃဝႃႈ။ ၵမ်းၼႆႉ ပေႃးဝႃႈၼွၼ်းၵႂႃႇၼႂ်းၼမ်ႉမႄႈပၢင်ႇလၢႆႇ သီႇမႄႈၼႆႉ ၽၢႆႇသၢႆႉၽၢႆႇၶႂႃ တိၼ်သၢႆႉတိၼ်ၶႂႃ မိုဝ်းၶႂႃမိုဝ်းသၢႆႉၼႆႉ ပၢၵ်ႈၵႂႃႇၼႂ်းမႄႈၼမ်ႉ မႁႃႇသမုတ်ႉတရႃႇ သီႇမႄႈ။ ႁူဝ်ၼႆႉသမ်ႉဢဝ်မွၼ်ႁိၼ်လွႆသဝ်မိူင်းဝႆႉ။ ၵမ်းၼႆႉသမ်ႉ တူၼ်ႈမႆႉၼႆႉ လုၵ်ႉဢဝ်တီႈသႂ်ႈပုမ်ႁဝ်းၼၼ်ႉ ၶိုၼ်ႈၵႂႃႇႁွတ်ႈထိုင်မိူင်း တီႈမိူင်းသၢင်ပုၼ်ႉ ယဝ်ႉၵေႃႈယၢင်ႈလူင်းၵႂႃႇတေႃႇထိုင် တၢင်းတႂ်ႈပုၼ်ႉၼၼ်ႉ။ ပေႃးမၼ်းႁၼ်ၼိမိတ်ႈၸိူင်ႉၼၼ်ယဝ်ႉၵေႃႈ ဢေႃႈ ဢၼ်ၼႆႉၼိမိတ်ႈလီ။ ပေႃးတိုၼ်ႇမႃးယဝ်ႉၼႆၵေႃႈ ၸင်ႇလႆႈမီးၵူၼ်းၸႂ်ႉၼၢင်း သုၸလႃႇၼၼ်ႉ ၵွပ်ႈပိူဝ်ႈမၼ်းလႆႈသူးတွင်းဝႆႉဝႃႈ ပေႃးဝႃႈမၼ်းလႆႈလုၵ်ႈၸၢႆးၼႆၼႆႉ မၼ်းတေမႃးလူႇ ၶဝ်ႈၼမ်ႉၼူမ်း ၶဝ်ႈယႃႇၵူႉၼၼ်ႉ ၵူႈဝၼ်းၵူႈဝၼ်းၼႆ။ လႄႈၵွပ်ႈပိူဝ်ႈၼၼ် မီးဝၼ်းၼိုင်ႈမႃးၼႆ ၵူၼ်းၸႂ်ႉၶဝ်ၼႆႉ သမ်ႉမႃးႁၼ် ၼေႃႇလွင်းၸဝ်ႈႁဝ်း တိုၵ်ႉၼင်ႈယူႇတီႈတူၼ်ႈမႆႉၽေႃးထိယွင်ႇၼၼ်ႉ။ ပေႃးမႃးႁၼ်ယဝ်ႉၵေႃႈ မိူဝ်ႈၵူႈပွၵ်ႈၼႆႉမႃးၼႆႉ မၼ်းဢမ်ႇႁၼ်ၼႃႇ။ ၵမ်းၼႆႉ ပေႃးမႃးႁၼ်ယဝ်ႉၵေႃႈ ၼႅတ်ႈလႅၼ်ႈပွၵ်ႈမိူဝ်းမွၵ်ႇ မႄႈလဵင်ႉမၼ်းဝႃႈ ဢေႃႈ မႄႈလဵင်ႉ သုၸလႃႇ မိူဝ်ႈလဵဝ်ၼႆႉ မၼ်းမီးၶုၼ်ၽီမႃးပႂ်ႉဝႆႉတီႈတူၼ်ႈမႆႉၼၼ်ႉၼႄႇ တီႈမႄႈလဵင်ႉႁဝ်းၵႂႃႇၵူဝ်းၵႆႇၵႂႃႇသူးတွင်းၼၼ်ႉၼႆ။ မႄႈလဵင်ႉၵေႃႈၼႅတ်ႈမႃး ႁဵတ်းၶဝ်ႈယႃႇၵူႉ။ ပီႈၼွင်ႉ ၶဝ်ႈယႃႇၵူႉၼႆႉ မၼ်းပဵၼ်ၶဝ်ႈၼမ်ႉၼူမ်းဢႃႈ ဢမ်ႇၸႂ်ႈၶဝ်ႈယႃႇၵူႉမိူၼ်ၼၼ် ႁဝ်းႁဵတ်းပဵၼ်ၵွၼ်ႈပဵၼ်ၵွၼ်ႈ ဢမ်ႇၸႂ်ႈ။ ပိူၼ်ႈႁွင်ႉဝႃႈ ဢဝ်ၼမ်ႉၼူမ်းတူမ်ႈၸွမ်းၶဝ်ႈဢႃႈ၊ ၶိုဝ်းမၼ်းပေႃးဢမ်ႇမီးၼမ်ႉလေႃးၼမ်ႉသင် ပိူၼ်ႈႁွင်ႉဝႃႈ ၶဝ်ႈယႃႇၵူႉၼၼ်ႉ သႂ်ႇဝၢၼ်ႇၶမ်းဝႆႉဢဝ်လႄႈ မၼ်းၸဝ်ႈၸင်ႇတေမႃးဝၵ်ႉၵိၼ်ယူႇ 49 ဝၵ်ႉဢႃႈ။ ပေႃးဝၵ်ႉၵိၼ် 49 ဝၵ်ႉယဝ်ႉၼႆၵေႃႈ ၵႂႃႇဢထိထၢၼ်ႇ သင်ဝႃႈတေလႆႈပဵၼ်ပုတ်ႉထမၢၼ်ႇမၢၼ်ႇၼႆၸိုင် ၼႆၼႆႉ ၵွၵ်းၶမ်းဢၼ်ၼႆႉၼႆႉ ယႃႇပေႁႂ်ႈမၼ်းလႆလူင်း ႁႂ်ႈမၼ်းလႆၶိုၼ်ႈ။ ပေႃးဢထိထၢၼ်ႇၸိူင်ႉၼႆယဝ်ႉၵေႃႈ ၵွၵ်းၶမ်းၼႆႉၵေႃႈ လႆၶိုၼ်ႈ ၶိုၼ်ႈ ၶိုၼ်ႈၵႂႃႇ။ ပေႃးၶိုၼ်ႈၵႂႃႇၵေႃႈ ၸူမ်လူင်း ယဝ်ႉၵေႃႈ မိူဝ်းသွၼ်ႉၵၼ် ၵွၵ်းၶမ်း ဝၢတ်ႇၶမ်း တီႈမၼ်းယူႇၼႂ်းတႂ်ႈၼမ်ႉၼၼ်ႉ ၼႂ်းမိူင်းၼၵႃးၼၼ်ႉ ပေႃးၵႂႃႇသွၼ်ႉ ဢၼ်မၼ်းယူႇဝႆႉ မၼ်းမီးသၢမ်ဢၼ်ၼႃႇ၊ ပေႃးၵႂႃႇသွၼ်ႉၵေႃႈ ပဵၼ်သီႇဢၼ်ၼႃႇ။ ၵေႃႈလႆႈ ၶုၼ်ၼၵႃးၼႆႉ ၸင်ႇလႆႈတိုၼ်ႇမႃးဝႃႈ ဢေႃႈ ၽြႃးပဵၼ်ၸဝ်ႈၼႆႉ တေပွင်ႉမႃးထႅင်ႈသူၼိုင်ႈယဝ်ႉ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈတင်ႈၸႂ်တင်ႈၶေႃး ၵေႃႈႁဵတ်းတြႃး ပွၵ်ႈမႃးၵေႃႈ တင်ႈၸႂ်ၼႂ်းမိူဝ်ႈလိူၼ် 6 ၶိုၼ်ႈ 14 ၶမ်ႈ ၽၢႆႇတႆး လိူၼ် 7 ၶိုၼ်ႈ 14 ၶမ်ႈ ၽၢႆႇမိူင်းၼႆႉ ၵေႃႈၼႆ ၸင်ႇလႆႈမႃးထူပ်းၺႃး သေႃးထိယပုင်ႇၼႃးၼၼ်ႉ သေႃးထိယၽြၢမ်း သေႃးထိယပုင်ႇၼႃးၼၼ်ႉ မၼ်းၸင်ႇလႆႈဢဝ်ယႃႈၶႃးမၼ်းၼၼ်ႉ ဢဝ်လူႇပၼ် မၼ်းၵေႃႈၸင်ႇလႆႈဢဝ်ၶူၺ်ႇ ႁဵတ်းမိူၼ်ၼင်ႇတီႈၼင်ႈဝႆႉယဝ်ႉၵေႃႈ ဢဝ်ၼင်ႈ ပေႃးဝႃႈၼင်ႈလူင်းၵႂႃႇယဝ်ႉၵေႃႈ ဢထိထၢၼ်ႇ ၼင်ႈမႁႃႇပလိၼ်ႇ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်း ယူႇတၢင်းၼႃႈႁဝ်းမိူဝ်ႈလဵဝ်ၼႆႉ ၼင်ႈမႁႃႇပလိၼ်ႇယဝ်ႉၵေႃႈ တင်ႈဢထိထၢၼ်ႇလီလီ မိူဝ်ႈလိူၼ် 6 ၶိုၼ်ႈ 14 ၶမ်ႈ တင်ႈဢထိထၢၼ်ႇၸိူင်ႉႁိုဝ်ၼႆ ၼိုင်ႈ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ သီႇ လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ ႁႃႈ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးၵဝ်ဢမ်ႇပဵၼ်ပုတ်ႉထၼႆ ၵဝ်တိုၼ်းတေဢမ်ႇလုၵ်ႉတီႈၼႆႈ တင်ႈဢထိထၢၼ်ႇဝႆႉၸိူင်ႉၼႆ။ ပေႃးပဵၼ်ၼၼ်မႃး ၶူးလၢႆးတီႈမၼ်းယၢမ်ႈၽိုၵ်းမႃး တီႈဢႃႇလယသေႇလႄႈသင် ဢုတၵယသေႇလႄႈသင်ၼႆၵေႃႈ ၸုၼ်ႉၽႃႈဝၢင်းပႅတ်ႈ ယၢတ်ႇၼမ်ႉပႅတ်ႈသဵင်ႈသဵင်ႈ ဢမ်ႇဢဝ်မႃးၸႂ်ႉယဝ်ႉ။ လွင်ႈဢဝ်သီႇလ သမႃႇထိ သတိ ဢွၼ်ႁူဝ်ၼႆႉ ဢဝ်ပႅတ်ႈသဵင်ႈသဵင်ႈယဝ်ႉ။ ပေႃးပဵၼ်ၼၼ်ၼႆ မႃးၼင်ႈမိူၼ်ၼင်ႇႁဝ်းႁဵတ်းၵၢၼ်ယူႇ ၽွင်းယၢမ်းမိူဝ်ႈလဵဝ်ၼၼ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ ပွင်းယဝ်ႉဢမ်ႇလႅပ်ႈၵေႃႈဢမ်ႇလႆႈ လႅပ်ႈယဝ်ႉၵေႃႈဢမ်ႇပွင်းၵေႃႈဢမ်ႇလႆႈ မိူဝ်ႈမၼ်းပႆႇၸဵပ်းၼႆၵေႃႈ ဢဝ်မႃးယူႇတီႈလူမ်းထူၺ်ႈၸႂ် တီႈဢၼ်ႁဝ်းဢွၼ်ၵၼ်ႁဵတ်းယူႇမိူဝ်ႈလဵဝ်ၼႆႉ။ ၵေႃႈၼႆ ပေႃးယူႇႁိုင်ႁိုင်မႃးၵေႃႈ ပိူင်ၼိုင်ႈ ၽိုၼ်ႉတူင်ႉဢလူဝ်း ၼႂ်းပထမယႃႇမၼၼ်ႉၼႆႉ မၼ်းၸဵပ်း မၼ်းသႅပ်ႇ မၼ်းမႆႈ ဢၼ်ၼႆႉႁဝ်းၵေႃႈဢမ်ႇဝႃႈၼေႃႈ ၵမ်ႈပေႃးဝႃႈႁဝ်းဢမ်ႇတေၵူဝ် ႁဝ်းဝႃႈဢၼ်ယွႆႈယွႆႈမၼ်းၵေႃႈယဝ်ႉ ႁဝ်းဢမ်ႇဝႃႈလိုၵ်ႉလိုၵ်ႉမၼ်းဢႃႈ။ ပေႃးပဵၼ်ၼၼ်မႃးၼႆၼႆႉ ၶုၵ်းၸႂ်လႆႈမေး ၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈလုၵ်ႈလႆႈလၢင်းၸိူဝ်းၼႆႉ မၼ်းၵေႃႈဝူၼ်ႉဝႃႈ ဢေႃႈ မၼ်းဢမ်ႇၸႂ်ႈလုၵ်ႈၵဝ် ဢမ်ႇၸႂ်ႈမေးၵဝ် ဢမ်ႇၸႂ်ႈဝၢၼ်ႈၵဝ်မိူင်းၵဝ် ဢမ်ႇၸႂ်ႈပေႃႈၵဝ်မႄႈၵဝ် ဢမ်ႇဢုပ်ႉပိူင်ႇလႆႈ ဢၼ်လႂ်ၵေႃႈ ဢမ်ႇၸၢင်ႈဢုပ်ႉပိူင်ႇၽွင်းငမ်းမၼ်း ၼိူဝ်မၼ်းလႆႈ ဢမ်ႇၸၢင်ႈၵႂႃႇဢဝ်မႃးပဵၼ်ၶွင်ႁဝ်းလႆႈ။ ၼၼ်ႉၼႃႇ ဢထိပ်ႉပႄႇၶွင်ဢၼတ်ႉတၼၼ်ႉ။ ပေႃးပဵၼ်ၼၼ်မႃးၼႆ ပထမယၢမ်းၼၼ်ႉၼႆၵေႃႈ ဝေႇတၼႃႇ ဢၼ်တီႈမၼ်းပဵၼ်ယူႇၼၼ်ႉ ၽုတ်းႁၢႆၵႂႃႇပႅတ်ႈသဵင်ႈသဵင်ႈ ၼႂ်းပထမယၢမ်းၼၼ်ႉ ဢၼ်ၸဵပ်း ဢၼ်ၶူၼ်ႈ ဢၼ်ၶိုၼ်ႈ ဢၼ်မိူၺ်ႈ ႁၢႆပႅတ်ႈသဵင်ႈသဵင်ႈ။ ပေႃးႁၢႆပႅတ်ႈသဵင်ႈသဵင်ႈယဝ်ႉၼႆ မၼ်းၸဝ်ႈႁူႉၶိုၼ်း ဢတိတ်ႉၵႃႇလပူၼ်ႉမႃးသဵင်ႈသဵင်ႈ လုၵ်ႉတီႈလႂ်ပဵၼ်သင်မႃး ၸၢတ်ႈလင်ပၢၼ်ၵွၼ်ႇၼၼ်ႉ ႁူႉၶိုၼ်းမူတ်းမူတ်းသဵင်ႈသဵင်ႈ။ တူဝ်ၸဝ်ႈၵဝ်ႇႁူႉၵူၺ်းဢမ်ႇၵႃးၼႆ သမ်ႉႁူႉလွင်ႈပိူၼ်ႈထႅင်ႈၵွၼ်ႇ။ ၵမ်းၼႆႉ ပေႃးထိုင်တုတိယယၢမ်းမႃးၼႆ ပထမယၢမ်းၼႆႉ ပွင်ႇဝႃႈ 6 မူင်း တေႃႇထိုင် 10 မူင်း ၼႂ်းပထမယၢမ်း။ ထိုင်တီႈတုတိယယၢမ်းမႃးၼႆ 10 မူင်း တေႃႇထိုင် 2 မူင်း။ ပေႃးဝႃႈထိုင်တုတိယယၢမ်းမႃးယဝ်ႉၵေႃႈ ႁူႉထိုင်ဢၼႃႇၵၢတ်ႈတၢင်းၼႃႈ လႆႈႁူတိပ်ႉတႃတိပ်ႉ သတ်းတူဝ်ၼႆႉ ၵူၼ်းၵေႃႉၼႆႉ သၢင်ၵေႃႉၼႆႉ ၽီၵေႃႉၼႆႉ ၵႂႃႇယူႇဝၢၼ်ႈလႂ်မိူင်းလႂ် ၵႂႃႇယူႇတီႈလႂ် ၵိူတ်ႇတၢႆသမ်ႉ ၵႂႃႇၵိူတ်ႇပဵၼ်သင်ၼႆ ႁူႉၶိုၼ်းလႆႈမူတ်းမူတ်း ဢၼႃႇၵၢတ်ႈတၢင်းၼႃႈၼၼ်ႉ။ ၶဝ်ဝူၼ်ႉၸိူင်ႉႁိုဝ် ၸႂ်ၶဝ်ပဵၼ်ၸိူင်ႉႁိုဝ် ဢထၢင်ႇၶဝ်ပဵၼ်ၸိူင်ႉႁိုဝ်ၼႆၵေႃႈ ႁူႉလႆႈသဵင်ႈသဵင်ႈ။ ၵမ်းၼႆႉ ထိုင်တီႈတုတိယယၢမ်းမႃး မိူဝ်ႈ 2 မူင်း တေႃႇထိုင် 6 မူင်းၼၼ်ႉ ႁွင်ႉဝႃႈ ဢႃႇသဝၵ်ႉၶယၢၼ်ႇၼႆႉၼႃႇ။ ဢႃႇသဝတင်းမူတ်းတင်းသဵင်ႈ ဢၼ်မီးယူႇ 1500 ၼၼ်ႉ ၵွႆပႅတ်ႈသဵင်ႈသဵင်ႈ ပဵၼ်ၶိုၼ်ႈမႃးပဵၼ်ပုတ်ႉထ သမ်ႇမႃႇသမ်ႇပုတ်ႉထ။ ပေႃးၵိူတ်ႇၶိုၼ်ႈပဵၼ်ပုတ်ႉထ ၼေႃႇလွင်းၽြႃးပဵၼ်ၸဝ်ႈႁဝ်း တဵမ်ထူၼ်ႈလီလီငၢမ်းငၢမ်းယဝ်ႉ မိူဝ်ႈလိူၼ် 6 မူင်းၼၼ်ႉ ပႃႇရမီႇတဵမ်ထူၼ်ႈမိူဝ်ႈၼၼ်ႉၼႃႇ။ ပေႃးတဵမ်ထူၼ်ႈယဝ်ႉၵေႃႈ ၶိုၼ်ႈပဵၼ်ပုတ်ႉထ ၽြႃးပဵၼ်ၸဝ်ႈၵေႃးတမယဝ်ႉၼႆၵေႃႈ မၼ်းၸဝ်ႈၵေႃႈ တေဢိုၼ်ဢွၵ်ႇၼႂ်းၶေႃးႁင်းၵူၺ်းဝႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ၼႆႉ ၵွပ်ႈပိူဝ်ႈ ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼႆလႄႈ ႁဵတ်းႁႂ်ႈဝေႇၼေႇယသတ်ႉတဝႃႇၼၼ်ႉ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ဢမ်ႇၸၢင်ႈဢၢၼ်ႇၼပ်ႉၶပ်ႉမၼ်းလႆႈ တၢင်းလင်ပူၼ်ႉမႃးၼၼ်ႉ တၢင်းၼႃႈၼၼ်ႉ သမ်ႉတေလႆႈၵိူတ်ႇ ၵိူတ်ႇတၢႆတၢႆ ထၢင်ႇၵႃႈႁိုဝ်ၼႆၵေႃႈ ဢမ်ႇႁူႉ။ ၽြႃးပဵၼ်ၸဝ်ႈႁဝ်းဢိုၼ် ပေႃးတေဝႃႈ ၽီငိူၵ်ႈ ၽီၵေႃႈသမ်ႉတေၸႂ်လမ်။ ပေႃးတေဝႃႈသၢင်ငိူဝ်ႈ သၢင်ၵေႃႈသမ်ႉလီၸႂ်လမ်၊ ပေႃးတေဝႃႈၵူၼ်းငိူဝ်ႈ ၵူၼ်းၵေႃႈသမ်ႉလီၸႂ်လမ်။ လိူဝ်သေဝႃႈ ဢဝိၸ်ႉၸႃႇပတ်ႉၸယႃႇ သင်ႇၶႃႇရႃႇ ၵေႃႉတီႈဢၼ်ယင်းမီးဢဝိၸ်ႉၸႃႇ ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼၼ်ႉ ပဵၼ်ၵူၼ်းမဵဝ်းႁိုဝ် ပဵၼ်ၽီမဵဝ်းႁိုဝ် သၢင်မဵဝ်းႁိုဝ်ၼႆၵေႃႈ ဢဝိၸ်ႉၸႃႇၼႆႉ ပွင်ႇဝႃႈမၼ်းဝွတ်ႇ၊ ဢဝိၸ်ႉၸႃႇၼႆႉ ပွင်ႇဝႃႈမၼ်းငိူဝ်ႈ။ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼၼ်ႉ။ ၵွပ်ႈပိူဝ်ႈၼၼ် မၼ်းၸဝ်ႈၵေႃႈ ၸင်ႇလီသူၺ်ႇဝိမုတ်ႉတိ 1 ဝၼ်း ၸဵတ်းတီႈ ၸဵတ်းတီႈ၊ ၼိုင်ႈတီႈလႂ် 7 ဝၼ်း 7 ဝၼ်းၼၼ်ႉ ပဵၼ်ၵႂႃႇယူႇ 48 ၼၼ်ႉ။ မၼ်းၸဝ်ႈၵေႃႈ သူၺ်ႇဝိမုတ်ႉတိ ၵိၼ်ၶဝ်ႈ ဢမ်ႇသုင်းၶဝ်ႈ ၵိၼ်ၼမ်ႉ။ ၽြႃးပဵၼ်ၸဝ်ႈႁဝ်း လႆႈမႃးလီလီငၢမ်းငၢမ်းယဝ်ႉၼႆ မၼ်းၸဝ်ႈၵေႃႈ ယင်းပဵၼ်ဢၼ်ယၢပ်ႇယူႇၼင်ႇၵဝ်ႇဝႃႈ တြႃးတီႈဢၼ်ၵဝ်တေၵႂႃႇသင်ႇၵႂႃႇသွၼ်ၼႆႉ ၵွပ်ႈပိူဝ်ႈဝႃႈ မၼ်းလိုၵ်ႉလမ်ႇၵမ်ႇၽီႇၼႃႇၼႆ ၵဝ်ဢမ်ႇသွၼ်ယဝ်ႉယူဝ်ႉ တြႃးၼႆႉ။ မၼ်းၸဝ်ႈဝူၼ်ႉယူႇ။ ၶုၼ်သၢင်ၼၼ်ႉၵေႃႈ လုၵ်ႉဢဝ်ၼႂ်းမိူင်းသၢင်မႃးၵေႃႈ ၽုတ်းမႃးတီႈသိုဝ်ႈၼႃႈၵမ်းလဵဝ် ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၼႆႉ လုၵ်ႉဢဝ်တီႈၸၼ်ႉသုတ်ႉထဝႃႇသ ၸၼ်ႉတီႈဢၼႃႇတၢမ်ႇၶဝ်ယူႇၼၼ်ႉ မႃးၽိတ်ႈပၢင်းဢဝ်ၽြႃးပဵၼ်ၸဝ်ႈဝႃႈ ဢေႃႈ ဝႆႈသႃၽြႃးပဵၼ်ၸဝ်ႈၶႃႈ၊ ၸဝ်ႈႁဝ်းႁဵတ်းထႅင်ႈ သၢင်ႈထႅမ်ပႃႇရမီႇမႃးၼႆႉ ၵွပ်ႈပိူဝ်ႈပုၼ်ႈတႃႇတေႁဵတ်းႁႂ်ႈ ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈ ပေႃးလႆႈဢွၵ်ႇပူၼ်ႉမူၼ်ႉလွတ်ႈၶႃႈလူးၼႆႉ ဢမ်ႇၸႂ်ႈဝႃႈ ပုၼ်ႈတႃႇၸဝ်ႈႁဝ်းပႃးလဵဝ်ၵူၺ်းလူး။ သင်ဝႃႈၸဝ်ႈႁဝ်းႁေႃးတြႃးဝႃႈၼၼ်ႉ သင်ဝႃႈမီးၵူၼ်းထွမ်ႇႁူႉသႅၼ်ၵေႃႉသေတႃႉ မီးၵူၼ်းထွမ်ႇၼမ်ၼမ်သေတႃႉ မၼ်းပွင်ႇထိုင်သႅၼ်ၼႆၵေႃႈ မၼ်းပွင်ႇၵေႃႉလဵဝ်ၵေႃႈ ဢၼ်ၼၼ်ႉၵေႃႈပဵၼ်ၼမ်ႉတွၼ်းယဝ်ႉၶႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇတေႁပ်ႉတွင်ႈတၢင်းၼိမၼ်ႇတရႃႉၶုၼ်သၢင်။ ၵမ်းၼႆႉ တႃႇတေၵႂႃႇႁေႃးတြႃးၼႆႉ သမ်ႉတေဢဝ်ဢၼ်လႂ်ႁေႃးပၼ်ၶဝ်ၼေႃႈၼႆ ၸင်ႇတေဝူၼ်ႉလွင်ႈတၢင်းပတိၸ်ႉၸသမုပ်ႉပၢတ်ႈ ဢၼ်ၵိူတ်ႇ ဢၼ်လပ်း ၸိူင်ႉၼႆ ပေႃးဝူၼ်ႉယဝ်ႉ ၵမ်းၼႆႉ ၸင်ႇတေဝႃႈ သမ်ႉတေၵႂႃႇႁေႃးပၼ်ၽႂ်လႃႇၼႆၼႆႉ ၸင်ႇတေၶုၵ်းၸႂ်လႆႈ ဢႃႇလႃႇသေႇ ဢုတၵယသေႇၶဝ်ဢႃႈ။ ပေႃးၶုၵ်းၸႂ်လႆႈၶဝ် ၶဝ်ပေႃးတၢႆယဝ်ႉၼႃႇ၊ ၶဝ်ပေႃးဢမ်ႇမီးၼႂ်းမိူင်းၵူၼ်းယဝ်ႉဢႃႈ။ ဢၼ်တၢႆၵႂႃႇပူၼ်ႉမႃး 7 ဝၼ်း ၸဝ်ႈသမ်ႉတၢႆၵႂႃႇမိူဝ်ႈ ပူၼ်ႉမႃးမိူဝ်ႈဝႃးၵူၺ်း ဢေႃႈ သုမ်းလူင်သုမ်းလၢင်ယဝ်ႉဢႃႈ။ ၵွပ်ႈပိူဝ်ႈမၼ်းၵႂႃႇယူႇၼႂ်းမိူင်းသၢင် တီႈ ၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼၼႆႉ မၼ်းမီးႁၢင်ႈမီးၽၢင်သင်ဢႃႈ၊ ၶၼ်ႇထႃႇႁႃႈပိူင်ၼႆႉ မၼ်းတဵမ်ထူၼ်ႈလႄႈ ၵွပ်ႈပိူဝ်ႈၼၼ် မၼ်းၵေႃႈဢမ်ႇၸၢင်ႈဢဝ်တြႃးၵႂႃႇႁေႃး။ ပေႃးပဵၼ်ၼၼ်မႃးၼႆ ၸင်ႇတေၶုၵ်းၸႂ်လႆႈ ပၼ်ႇၸဝၵ်ႉၵီႇႁႃႈၸဝ်ႈဢႃႈ။ ပေႃးၶုၵ်းၸႂ်လႆႈ ပၼ်ႇၸဝၵ်ႉၵီႇႁႃႈၸဝ်ႈယဝ်ႉၼႆၵေႃႈ မၼ်းၸဝ်ႈၵေႃႈ မိူဝ်းတီႈၼၼ်ႈၼႃႇ၊ မိူဝ်းႁႃပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်။ ၵွပ်ႈပိူဝ်ႈမၼ်းၸဝ်ႈ ၶဝ်လႆႈလုမ်းလႃး မၼ်းၸဝ်ႈမႃးၵေႃႈ ၶၢဝ်းယၢမ်းႁိုင် ၵွပ်ႈပိူဝ်ႈမၼ်းတေဢဝ်ၶိုၼ်းတြႃး တီႈဢၼ်မၼ်းၸဝ်ႈလႆႈထူပ်းၺႃးလႄႈ ၵႂႃႇသင်ႇသွၼ်ပၼ်ၶဝ်။ မိူဝ်ႈလူဝ်ႇငဝ်ႈပိုင်းမၼ်းတႄႉၵေႃႈ ၶဝ်မီးၵတိသဵတ်ႈၸႃႇၼိူဝ်ၵၼ်ဝႆႉဝႃႈ သိတ်ႉထတ်ႉထၼႆႉ ႁဝ်းဢမ်ႇထုၵ်ႇလီႁပ်ႉတွၼ်ႈမၼ်းယဝ်ႉ။ သင်ဝႃႈမၼ်းမႃးႁႃႁဝ်းၼႆၵေႃႈ ႁဝ်းယႃႇပေပၼ်တီႈယူႇမၼ်း၊ ႁဝ်းယႃႇပေႁပ်ႉသပိတ်ႈမၼ်း၊ ႁဝ်းယႃႇပေလုမ်းလႃးမၼ်းယဝ်ႉ၊ ႁဝ်းယႃႇပေဢဝ်ၼမ်ႉမႃးပၼ်မၼ်းယဝ်ႉ။ ၶဝ်ၵေႃႈမီးၵတိသဵတ်ႈၸႃႇၼိူဝ်ၵၼ်ဝႆႉ။ ၵမ်းၼႆႉ ပေႃးႁၼ်ၽြႃးပဵၼ်ၸဝ်ႈႁဝ်း ယၢင်ႈမႃးၵႆၵႆဢၼ်ၼႆႉ မၼ်းသပၢႆႇၼႃႇဝႃႈ၊ မၼ်းမိူၼ်ၵူႈပွၵ်ႈပွၵ်ႈဝႃႈ ငဝ်းႁိူဝ်ႈဝႆႉၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈပဵၼ်ၽြႃးပဵၼ်ၸဝ်ႈလူး ပႄႉလီယုမ်ႇသေ ပႄႉလီယုမ်ႇယမ် ဢမ်ႇၸႂ်ႈပဵၼ်ယသေႉ သိတ်ႉထတ်ႉထႁႃႉၼၼ်ႉၼႆႉ ၸႂ်ႈၼႆႉ။ ၵမ်းၼႆႉ ပေႃးၶဝ်ႁၼ်ၽုင်းတၵေႃး ၽြႃးပဵၼ်ၸဝ်ႈႁဝ်းၼႆႉ လိုမ်းပႅတ်ႈမူတ်းမူတ်းဝႃႈ ဢၼ်ၶဝ်လႆႈမီးၵတိၼိူဝ်ၵၼ်ဝႆႉၼၼ်ႉ ၶဝ်ၵေႃႈၼႅတ်ႈႁပ်ႉတွၼ်ႈၼႆႉ ၼႅတ်ႈမႃးႁပ်ႉဢဝ်သပိတ်ႈလႄႈ ၼႅတ်ႈပတ်းပတ်းၽဵဝ်ႈၽဵဝ်ႈ တီႈယူႇတၼ်းသဝ်းလႄႈ လိူဝ်သေၼၼ်ႉၵေႃႈ ၵႂႃႇတၵ်းၼမ်ႉတၵ်းသင်မႃးၵၢပ်ႈပၼ်ၼႆႉ။ ၵမ်းၼႆႉ ၶဝ်ၸင်ႇတေၶုၵ်းၸႂ်လႆႈဝႃႈ ႁဵတ်းသင်ဢႃႈၼႆႉ ၸဝ်ႈႁဝ်းပေႃးမႃးယွၼ်ႇယၢၼ်းတၢင်းၶတ်းၸႂ်ယဝ်ႉၼႆႉ သမ်ႉတေမႃးႁႃၶႃႈႁဝ်းဢီႈသင်ဢႃႈ၊ မီးၽွၼ်းလီသင်ဢႃႈ။ မိူဝ်ႈလဵဝ်ၼႆႉ ၵဝ်ပဵၼ်ပုတ်ႉထယဝ်ႉ။ ၵမ်းၼႆႉ ၶဝ်ၵေႃႈ မၼ်းပဵၼ်လႆႈၼႆဝႃႈ၊ ၵွပ်ႈပိူဝ်ႈ ႁဝ်းလႆႈလုမ်းလႃးၵၼ်မႃးၼႆႉ ၸဝ်ႈႁဝ်းႁဵတ်း ႁဵတ်းတႄႉႁဵတ်းၼႃႈ တေႃႇထိုင်ၵမ်းလိုၼ်းသုတ်း ပေႃးၼႆႉသမ်ႉ ပွၵ်ႈၶိုၼ်းမႃးသုင်းၵိၼ် ၶဝ်ႈယႃႇၵူႉၶိုၼ်း သုင်းၵိၼ်ၶဝ်ႈၵိၼ်ၼမ်ႉၶိုၼ်းၼႆႉ သမ်ႉဝႃႈတေပဵၼ်ပုတ်ႉထ ဝႃႈၼႆ ႁဝ်းဢမ်ႇယုမ်ႇ။ ၵမ်းၼႆႉ မၼ်းၸဝ်ႈၸင်ႇတေထၢမ်ၶဝ်ဝႃႈ မိူဝ်ႈႁဝ်းလႆႈႁဵတ်းၵေႃႉၵၼ်မႃးၼႆႉ ႁဝ်းလႆႈလၢတ်ႈယူႇႁႃႉ ဢၼ်ၵဝ်ပဵၼ်ပုတ်ႉထၼႆႉ ၵဝ်လႆႈလၢတ်ႈတီႈသူႁႃႉ ဢမ်ႇလႆႈလၢတ်ႈ။ ပေႃးပဵၼ်ၼၼ်ၵေႃႈ လွင်ႈတၢင်းတၢင်ႇၸိူဝ်ႉတၢင်ႇလွင်ႈၼႆႉ သူဢဝ်ဝႆႉၼိုင်ႈၵွၼ်ႇၼႆ။ သင်ဝႃႈ ပေႃးသူၶႂ်ႈႁူႉႁၼ်တြႃးၼႆႉ ထွမ်ႇၶဝ်ႈၸႂ်လီလီလႄႈ တင်ႈၸႂ်တင်ႈၶေႃးလႄႈ လႄႈထွမ်ႇလႄႈ မိူဝ်ႈၽြႃးပဵၼ်ၸဝ်ႈႁေႃးထမ်ႇမသဵတ်ႈၸႃႇၼၼ်ႉၼႃႇ ပထမဢွၼ်တၢင်းၼၼ်ႉ မိူဝ်ႈလိူၼ် 8 မူၼ်းၼၼ်ႉ ၽၢႆႇတႆးလိူၼ် 9 မူၼ်းၽၢႆႇမိူင်းၼၼ်ႉ ၸင်ႇတေႁေႃးထမ်ႇမသဵတ်ႈၸႃႇတြႃးဢွၼ်တၢင်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁေႃးထမ်ႇမသဵတ်ႈၸႃႇၼၼ်ႉ ၵွပ်ႈပိူဝ်ႈယိူင်းဢၢၼ်းထိုင်ၽီၶဝ်လႄႈသၢင်ၶဝ် ၽီၶဝ်သၢင်ၶဝ် မီးတင်းၼမ် ဢၼ်ၶဝ်လႆႈမႃးထွမ်ႇတြႃး တီႈၶဝ်လႆႈတြႃးၵွၼ်ႇၼၼ်ႉ ဢၢၼ်ႇႁူဝ်လၢႆၵူၵ်ႉတေႇ ဢၢၼ်ႇႁူဝ် ဢသင်ႇၶေႇမၼ်းၼႃႇ ၽီၶဝ်ၼႆႉ ဢၢၼ်ႇႁူဝ် ၵူၵ်ႉတေႇမၼ်းၼႃႇ ယဝ်ႉၵေႃႈ သၢင်ၶဝ်ၼႆႉ ဢၢၼ်ႇႁူဝ်ဢသင်ႇၶေႇမၼ်း လႆႈတြႃးထူးတြႃးမျၢတ်ႈၵွၼ်ႇၼၼ်ႉ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈ ႁေႃးၵပ်းၵၢႆႇဝႆႉ လွင်ႈသဵတ်ႈၸႃႇတြႃး တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ ဢၵျူဝ်းတုၵ်ႉၶ ဢၵျွင်းတုၵ်ႉၶ ဢၵျူဝ်းသုၶ ယဝ်ႉၵေႃႈ ဢၵျွင်းသုၶ ႁေႃးသဵတ်ႈၸႃႇတြႃးသီႇပိူင်။ သဵၼ်ႈတၢင်းသၢႆၵၢင်ၼၼ်ႉၼႃႇ ပေႃးၶဵင်ႈပူၼ်ႉၵေႃႈဢမ်ႇလီ ယွၼ်ႇယၢၼ်းပူၼ်ႉၵေႃႈဢမ်ႇလီ ပေႃးၶႂ်ႈၵႂႃႇသဵၼ်ႈတၢင်းၼိပ်ႉပၢၼ်ႇၼႆႉ တေလႆႈၵႂႃႇသိုဝ်ႈသိုဝ်ႈ ႁွင်ႉဝႃႈ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းပိင်ႇၺႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈ လွင်ႈသဵတ်ႈၸႃႇတြႃး ၵၢၼ်ၵိူတ်ႇ ၵၢၼ်ထဝ်ႈ ၵၢၼ်ပဵၼ် ၵၢၼ်တၢႆၵေႃႈ ပဵၼ်တုၵ်ႉၶ။ လႆႈၽႃႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူဝ်ႉၵေႃႈ ပဵၼ်တုၵ်ႉၶ။ လႆႈယူႇၸမ်ႁိမ်းႁွမ်းၵူၼ်းတီႈဢၼ်ႁဝ်းဢမ်ႇႁၵ်ႉ ဢမ်ႇမၵ်ႉ ဢမ်ႇၸိူဝ်ႉၵေႃႈ ပဵၼ်တုၵ်ႉၶ။ ဢၼ်လႂ်ပဵၼ်ႁဵတ်ႇမၼ်းၼႃႇၼႆ ၵွပ်ႈပိူဝ်ႈ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ ၵွပ်ႈပိူဝ်ႈႁဝ်းႁဵတ်းၵၢၼ်သင်သေၵေႃႈယဝ်ႉယဝ်ႉ မိူၼ်ၼင်ႇတၢင်းလင်ပူၼ်ႉမႃး ဢၼ်ႁဝ်းယၢမ်ႈႁဵတ်းသမထၼၼ်ႉၼႆၵေႃႈ မၼ်းႁွတ်ႈထိုင်တီႈ ရူႇပ ဢရူႇပၵူၺ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းပဵၼ်တၼ်ႇႁႃႇၵိလေႇသႃႇသဵင်ႈသဵင်ႈယဝ်ႉၼႆ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ တၼ်ႇႁႃႇၵိလေႇသႃႇၼႆႉ မၼ်းပေႃးတေမူတ်းသုတ်းသဵင်ႈၵဵင်ႈႁၢႆၵႂႃႇၼႆ တေလႆႈဢဝ်ဢၼ်လႂ်လႆႈႁဵတ်းၵႂႃႇ။ ၵွပ်ႈပိူဝ်ႈဝႃႈ ၼိပ်ႉပၢၼ်ႇဢၼ်ဝႃႈၼႆႉ မၼ်းမီး တီႈဢၼ်သုၶ တီႈၵတ်းယဵၼ်ဢၼ်ဝႃႈၼၼ်ႉ ၶႂ်ႈလႆႈႁႃႉ ၶႂ်ႈထူပ်းႁႃႉ ၶႂ်ႈၺႃး။ ပေႃးဝႃႈ ၶႂ်ႈထူပ်း ၶႂ်ႈၺႃး ၶႂ်ႈလႆႈ ၶႂ်ႈပဵၼ်ၼႆၼႆၵေႃႈ ယၢင်ႈၸွမ်း ဢရိယမၵ်ႉၵ ပႅတ်ႇပိူင်လႄႈ ပိင်ႇၺႃႇ သီႇလ သမႃႇထိၼႆႉ ဢဝ်ပိင်ႇၺႃႇဢွၼ်ႁူဝ်ၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼႆႉ ၵွပ်ႈပိူဝ်ႈ သိၼ် သီႇလ လႄႈ သမႃႇထိၼၼ်ႉ ယႃႈသႄးၶဝ်ၵေႃႈမီးယဝ်ႉၼႃႇ။ သီႇလ လႄႈ သမႃႇထိၼၼ်ႉ ၶဝ်တိုၼ်းမီးသိၼ် ၶဝ်တိုၼ်းမီးသမႃႇထိယူႇယဝ်ႉလူး။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်ဢမ်ႇပႆႇမီးတိူဝ်ႉၼႆႉ ပဵၼ်ပိင်ႇၺႃႇ။ မိူၼ်ၼင်ႇသၢင်ၶဝ်လႄႈသင် ၽီၶဝ်လႄႈသင်ၵေႃႈ မိူၼ်ၼၼ်ၼင်ႇၵဝ်ႇ။ သိၼ်ၵေႃႈမီးဢႃႉ သမႃႇထိၵေႃႈမီးဢႃႉ ၵူၺ်းၵႃႈဢမ်ႇမီးပိင်ႇၺႃႇ။ ၵွပ်ႈပိူဝ်ႈၼၼ် ပိူင်လူင်မၼ်းတႄႉၵေႃႈ ပဵၼ်ပိင်ႇၺႃႇၼၼ်ႉၼႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉၼႃႇ တၢင်းႁၼ်ၸိုဝ်ႈၸႂ်ႈ တၢင်းဝူၼ်ႉၸိုဝ်ႈၸႂ်ႈ ၵွပ်ႈပိူဝ်ႈ တင်းမူတ်းတင်းသဵင်ႈၼႆႉ မၼ်းမီးဢၵျွင်းလႄႈဢၵျူဝ်း မီးႁဵတ်ႇတုၵ်ႉၶ။ ၵွပ်ႈပိူဝ်ႈမီးႁဵတ်ႇတုၵ်ႉၶ ၸင်ႇလႆႈမီးၽဵၼ်တုၵ်ႉၶ ၽွၼ်းတုၵ်ႉၶ။ ပေႃးၶႂ်ႈႁႂ်ႈႁဵတ်ႇတုၵ်ႉၶ လပ်းသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉၼႆၵေႃႈ တေလႆႈဢဝ်ႁဵတ်ႇသုၶၼၼ်ႉ ၵွၵ်းဢွၵ်ႇ ႁဵတ်ႇတုၵ်ႉၶ။ ပေႃးၽြႃးပဵၼ်ၸဝ်ႈႁေႃးထမ်ႇမသဵတ်ႈၸႃႇယဝ်ႉၼႆၵေႃႈ ၽီၶဝ်သၢင်ၶဝ်ၵေႃႈ လႆႈတြႃးၵႂႃႇ။ မိူၼ်ၼင်ႇၸဝ်ႈၵေႃးရၼ်ႇယၼၼ်ႉၼႆၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ဢၼ်ၼႆႉႁဝ်းဝႃႈ ၽြႃးပဵၼ်ၸဝ်ႈႁဝ်း လႆႈႁေႃးတြႃး လွင်ႈပိုၼ်း တီႈၽြႃးပဵၼ်ၸဝ်ႈႁဝ်း လႆႈထူပ်းလႆႈၺႃး လႆႈၸုၼ်ႉ ၵူႈၸိူဝ်ႉၵူႈလွင်ႈ လႆႈသၢင်ႈထႅမ်ပႃႇရမီႇမႃးၼႆႉၵေႃႈ ၵွပ်ႈပိူဝ်ႈပုၼ်ႈတႃႇ ၵႃႈပၢၼ်ၽွင်းႁဝ်းယၢမ်းမိူဝ်ႈလဵဝ်ၼႆႉ ၼႆႉ ၵုင်ႇၵျေးၸူးၶွင်ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ၵွပ်ႈပိူဝ်ႈႁဝ်းမိူဝ်ႈလဵဝ် တီႈဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၼႆႉၵေႃႈ ႁဝ်းၵေႃႈပဵၼ်သႃႇဝၵ ၽြႃးပဵၼ်ၸဝ်ႈၵေႃးတမ။ ၽြႃးပဵၼ်ၸဝ်ႈၵေႃးတမၼႆႉ ပဵၼ်ပိင်ႇၺႃႇထိၵ ဢသၢၵ်ႈၵေႃႈပွတ်း တၢင်းၶတ်းၸႂ်ၵေႃႈဝႆး။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းၶႂ်ႈၵႂႃႇၸွမ်းမၼ်းၸဝ်ႈၼႆၵေႃႈ ႁဝ်းၵေႃႈလူဝ်ႇၶတ်းၸႂ်ဝႆးဝႆးၼၼ်ႉၼႃႇ ႁတ်းႁတ်းႁၢၼ်ႁၢၼ်ၼၼ်ႉၼႃႇ ၶိုဝ်းႁဝ်းၸုၼ်ႉၼၼ်ႉၼႃႇ ႁဝ်းယႃႇပေႁၵ်ႉတူဝ်ၵူဝ်တၢႆ။ ပေႃးႁဝ်းဢမ်ႇႁၵ်ႉတူဝ်ၵူဝ်တၢႆၼႆ ႁဝ်းၵေႃႈတေလႆႈထူပ်းလႆႈၺႃးၼင်ႇၵဝ်ႇ။ ၵူၺ်းၵႃႈ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ မၼ်းပဵၼ်ႁိုဝ်ၼႆ မၼ်းပဵၼ်ပၵတိသႃႇဝၵ မၼ်းဢမ်ႇၸႂ်ႈပဵၼ်ဢၵ်ႉၵရသႃႇဝၵ မၼ်းဢမ်ႇၸႂ်ႈဝႃႈပဵၼ်မႁႃႇသႃႇဝၵ ဢမ်ႇၸႂ်ႈ မၼ်းပဵၼ်ပၵတိသႃႇဝၵ။ ပၵတိသႃႇဝၵၼႆႉၼႆႉ မၼ်းလူဝ်ႇမီးပႃႇရမီႇ လူဝ်ႇႁႂ်ႈပႃႇရမီႇတဵမ်။ ပေႃးမိူၼ်ဢၵ်ႉၵရသႃႇဝၵၼႆႉ မၼ်းတေလႆႈသၢင်ႈထႅမ်ပႃႇရမီႇ ၼိုင်ႈဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ပေႃးမႁႃႇသႃႇဝၵၼၼ်ႉ သမ်ႉတေလႆႈထၢင်ႇသႅမ်ပႃႇရမီႇ 100,000 ၵမ်ႇၽႃႇ။ ပေႃးပဵၼ်ပၵတိသႃႇဝၵၼႆႉ ဢမ်ႇလူဝ်ႇ လူဝ်ႇႁတ်းႁတ်းၵူၺ်း လူဝ်ႇႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းႁႂ်ႈလႆႈ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ။ ပွႆႇၽႃႈဝၢင်းပႅတ်ႈဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႆ မိူၼ်ၼင်ႇ ဢၼ်ႁဝ်းၵျၢင်ႉတိုၵ်းၵမ်တြႃးၼၼ်ႉ ဢၼ်ႁဝ်းဝူၼ်ႉႁႂ်ႈၶုၵ်းၸႂ်လႆႈ တူၺ်းၼႂ်းတူဝ်ႁဝ်းၼႆႉလူး မၼ်းမီးဢၼ်လႂ်ၽွင်ႈလႃႇ တီႈဝႃႈမၼ်းပဵၼ်ၶွင်ႁဝ်း ပဵၼ်တူဝ်ႁဝ်း ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းပေႃးႁူႉ ႁႂ်ႈႁဝ်းပေႃးပွင်ႇဝႃႈ ဢၼ်ႁဝ်းၼင်ႈယူႇမိူဝ်ႈလဵဝ် တီႈမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆႉ ၵွပ်ႈပိူဝ်ႈၸဵပ်းၼႆႉ မၼ်းပဵၼ်ၵၢၼ်ၸဵပ်းဢႃႈ။ ႁဝ်းတေၵႂႃႇသင်ႇႁႂ်ႈၸဵပ်းမၼ်းပဵၼ်မဵဝ်းၼၼ်ႉမဵဝ်းၼႆႉၵေႃႈ မၼ်းဢမ်ႇလႆႈ။ ယႃႇပေၸဵပ်းၶႃလႄႈ ယႃႇပေၸဵပ်းဢႅဝ်လႄႈ ယႃႇပေၸဵပ်းတူဝ်လႄႈ ယႃႇပေၸဵပ်းႁူဝ်လႄႈ သင်ႇလႆႈလူးၼႆႉ။ ပေႃးမၼ်းပဵၼ်ၶွင်ႁဝ်းၼႆ လူဝ်ႇသင်ႇလႆႈ။ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆ ႁႂ်ႈမၼ်းႁၢႆၵမ်းလဵဝ် မၼ်းၶိုၼ်ႈဢႃႈ။ ၵွပ်ႈပိူဝ်ႈမၼ်းသင်ႇလႆႈ ဢမ်ႇပဵၼ်လႆႈၼႆလႄႈ ၸွင်ႇဝႃႈမၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ၵေႃႈၼႆ သွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်း ယူႇယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်ႈပေႃးယဝ်ႉၵေႃႈ ဝူၼ်ႉသင် တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းၼွၼ်းလပ်းတဵၼ်း၊ ဝူၼ်ႉသင်လႃးလႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉၼႆႉၵေႃႈ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ ဢၼတ်ႉတ။ ၼေႃႈ လွင်းမိူဝ်ႈပႆႇပဵၼ်ၽြႃးပဵၼ်ၸဝ်ႈၼႆႉၵေႃႈ မၼ်းၸဝ်ႈၵေႃႈ ၸုၼ်ႉၼၼ်ႉၼႃႇ။ ပေႃးမၼ်းမႃးၼင်ႈၵေႃႈ ၸဵပ်းမိူၼ်ႁဝ်း ၶိုၼ်ႈမိူၼ်ႁဝ်း မိူၺ်ႈမိူၼ်ႁဝ်းၼင်ႇၵဝ်ႇ။ ၸဵပ်းလိူဝ်ႁဝ်း ပၢၵ်ႇပုၼ်ႈ ႁဵင်ပုၼ်ႈ မိုၼ်ႇပုၼ်ႈ သႅၼ်ပုၼ်ႈၼႃႇ။ ၵွပ်ႈပိူဝ်ႈသင် လႆႈၸဵပ်းပေႃးတၢၼ်ႇၼၼ်ႉ။ ၵွပ်ႈပိူဝ်ႈဝႃႈ ၼေႃႇလွင်းၸဝ်ႈႁဝ်းၼႆႉ မၼ်းဢမ်ႇမီးသြႃႇ ဢမ်ႇမီးၽူႈသင်ႇသွၼ်ၼႃႇ။ ၵွပ်ႈပိူဝ်ႈပဵၼ်ၼေႃႇလွင်းၽြႃးပဵၼ်ၸဝ်ႈႁဝ်းၼႆႉ မၼ်းတိုၼ်းတေလႆႈၶတ်းၸႂ် လႆႈႁဵတ်းဢဝ်ႁင်းၵူၺ်းဢႃႈ။ ပေႃးပႃႇရမီႇဢမ်ႇတဵမ်ၵေႃႈ မၼ်းတိုၼ်းဢမ်ႇပဵၼ်လႆႈတိူဝ်ႉ ၽြႃးပဵၼ်ၸဝ်ႈၼႆႉ။ ၵွပ်ႈပိူဝ်ႈၼေႃႇလွင်း သိတ်ႉထတ်ႉထႁဝ်းၼႆႉ ၵွပ်ႈပိူဝ်ႈမၼ်းၸဝ်ႈၼႆႉ မၼ်းတဵမ်လီဢႃႈ ပႃႇရမီႇၼႆႉ။ မၼ်းမီးယူႇ တီႈတႄႉမၼ်းလူဝ်ႇလႆႈသၢင်ႈထႅမ်ပႃႇရမီႇယူႇ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ၵူၺ်းၵႃႈ မၼ်းတဵမ်လီ မၼ်းတိုၵ်ႉသၢင်ႈလႆႈယူႇ 3 ဢသင်ႇၶႄႇပၢႆၵူၺ်းၼႃႇ။ ၵူၺ်းၵႃႈ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ၼၼ်ႉ တေႃႇထိုင်ႁဵတ်းၼႆႉ ပေႃးတဵမ်မႃးယူႇ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ မႃးတဵမ်ဢဝ်လီလီ မိူဝ်ႈလိူၼ် 6 မူၼ်းၼၼ်ႉၵမ်းလဵဝ်။ ပေႃးတဵမ်ဢဝ်ၵေႃႈ ထိုင်ၵမ်းလဵဝ်ၼၼ်ႉ။ ၵွပ်ႈပိူဝ်ႈၼၼ် ဢၼ်ၼၼ်ႉပဵၼ်ၽြႃးပဵၼ်ၸဝ်ႈၵေႃႈ ႁဝ်းဝႃႈ မၼ်းဢမ်ႇမီးသြႃႇသူမႃးလူး။ ဢၼ်ႁဝ်းႁႃးၼႆႉ မၼ်းမီးသြႃႇသူမႃးၼႃႇ မၼ်းဢမ်ႇယၢပ်ႇသင်ယဝ်ႉၼႃႇ။ မႁႃႇသႃႇဝၵၵေႃႈ ယင်းတိုၵ်ႉတေလႆႈမီးသြႃႇသူမႃး မွၵ်ႇၼႄၼင်ႇၵဝ်ႇ။ မိူၼ်ၼင်ႇ ၸဝ်ႈသႃႇရိပုတ်ႉတရႃႇၶဝ် မိူၼ်ၼင်ႇ ၸဝ်ႈမွၵ်ႉၵလၢၼ်ႇၶဝ်ၼၼ်ႉၼႆၵေႃႈ သြႃႇၶဝ်ၼၼ်ႉ ပဵၼ်ၸဝ်ႈဢသၸ်ႉၸီႇ ဢၼ်ယူႇၼႂ်းၸုမ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ။ လိူဝ်သေၼၼ်ႉၼႆႉ ဢမ်ႇမီးသြႃႇသူမႃးၼႆႉ လိူဝ်သေပၸ်ႉၸေႇၵပုတ်ႉထၶဝ် ဢၼ်ၼႆႉၵေႃႈ တေလႆႈသၢင်ႈထႅမ်ပႃႇရမီႇယူႇ 2 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ၵူၺ်းၵႃႈ ဢၼ်ႁဝ်းႁႃးၼႆႉ ပေႃးတေၵႂႃႇၼႄပႃႇရမီႇၼႆႉၵေႃႈ ဢမ်ႇသၢင်ႈထုၵ်ႇၼင်ႇၵဝ်ႇ။ ဢၼ်ႁဝ်းလႆႈမႃးႁွတ်ႈၸွတ်ႇထိုင်တီႈၼႆႈ ဢၼ်ႁဝ်းလႆႈမႃးထွမ်ႇမႃးယိၼ်း ဢၼ်ႁဝ်းသူးတွင်းမုင်ႈမွင်း ၶႂ်ႈလႆႈပဵၼ်မၵ်ႉတြႃး ၽူဝ်ႇတြႃးၼႆႉ တဵမ်ယဝ်ႉ တဵမ်လီလီ ပေႃးၶႂ်ႈလူၼ်ႉယဝ်ႉဝႃႈ။ ၵူၺ်းၵႃႈ ႁဝ်းတေႁတ်းဢမ်ႇႁတ်းၵၼ်ၼၼ်ႉၵူၺ်းၼေႃႈ။ ႁဝ်းလူဝ်ႇႁတ်းၵႂႃႇၵမ်းၼႆႉတႄႉ။ ၵွပ်ႈပိူဝ်ႈ ဝိပသ်သၼႃႇၼႆႉ မၼ်းႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉ မၼ်းလၢႆႈၶၢႆႉ။ ၵူၺ်းၵႃႈ တႃႇတေပွင်ႇၸႂ်မၼ်းယၢပ်ႇဢႃႈ ဝိပသ်သၼႃႇၼႆႉ။ သမထၼႆႉၼႆႉ ႁဵတ်းငၢႆႈ လႆႈယၢပ်ႇ ပဵၼ်ယၢပ်ႇ လႆႈယဝ်ႉ သမ်ႉလၢႆႈၶၢႆႉငၢႆႈၼႃႇဝႃႈ။ မၼ်းလူဝ်ႇတူၺ်းသင်ဝႃႈ သမထၼႆႉ လူဝ်ႇၵမ်ၼူတ်ႉတိၵ်းတိၵ်းၵူၺ်းၼႃႇ။ လူဝ်ႇဢဝ်သတိသမႃႇထိလႄႈ ၼႂ်းသတိ 40 ၼၼ်ႉ ၼႂ်းသမထ 40 ၼၼ်ႉ ႁဝ်းဢဝ်ဢၼ်လႂ်ၵေႃႈလႆႈ၊ ဢႃႇၼႃႇပႃႇၼသတိလႄႈသင် ဢဝ်ပုတ်ႉထေႃး ထမ်ႇမေႃး သင်ႇၶေႃးလႄႈသင် ဢဝ်ဢရႁမ်ႇလႄႈသင် ဢဝ်ဢႃႇႁႃႇရပတိၵုၼ်းလႄႈသင် ဢဝ်ဢရုပ်ႈသီႇ ဢပြႁ်မဝိႁၢၼ်သီႇ ၵသႅင်ႇယူႇၸိူဝ်းၼႆႉၵေႃႈ ၵမ်ၼူတ်ႉဢၼ်လႂ်ဢၼ်ၼိုင်ႈ ၵမ်ၼူတ်ႉၵႂႃႇဝႆႉၼႃႈၽၢၵ်ႇၼႆႉ ဢမ်ႇလူဝ်ႇဝူၼ်ႉသင်ဢႃႈ ဢမ်ႇလူဝ်ႇၵႂႃႇဝူၺ်ႇၽၢၼ်ႇသင်ဢႃႈ ပေႃးဢဝ်သမထၼႆႉ မၼ်းႁဵတ်းငၢႆႈဝႃႈ ၵူၺ်းၵႃႈ မၼ်းလႆႈယၢပ်ႇၼႃႇဝႃႈ။ မၼ်းလႆႈငၢႆႈငၢႆႈဝႃႈ ႁဵတ်းငၢႆႈလႆႈယၢပ်ႇ သမ်ႉပဵၼ်ယၢပ်ႇၼႃႇဝႃႈ။ တႃႇမၼ်းတေလႆႈသမထၼႆႉ လႆႈၵေႃႈလႆႈယၢပ်ႇ ပဵၼ်ၵေႃႈပဵၼ်ယၢပ်ႇ ၵူၺ်းၵႃႈ ပေႃးလႆႈမႃးၼႆ သမ်ႉလူႉငၢႆႈၼႃႇဝႃႈ သမထၼႆႉ။ ၵွပ်ႈပိူဝ်ႈသင်ၼႆ ဢၼ်ၼႆႉႁဝ်းဝႃႈ ပိူင်မၼ်းမိူၼ်ၼင်ႇတေႇဝတတ်ႉၼၼ်ႉ မၼ်းၵေႃႈပဵၼ်သမထလႆႈ သမထၼင်ႇၵဝ်ႇၼႃႇ။ ထိုင်တီႈမၼ်းၵႂႃႇၽိတ်းတိူဝ်ႉၽြႃးပဵၼ်ၸဝ်ႈယဝ်ႉၼႆၵေႃႈ ဢဝ်သမထမၼ်းလူႉၵႂႃႇၼႃႇ။ ပေႃးမၼ်းလူႉယဝ်ႉၵေႃႈ ထိုင်တီႈဢဝ်ၽႃႇတိၼ်ၽြႃးပဵၼ်ၸဝ်ႈဢွၵ်ႇလိူတ်ႈၼႆၵေႃႈ တူၵ်းၼရၢႆးတင်းလိပ်းၵေႃႈမီး၊ တိုၵ်ႉၼုင်ႈသင်ႇၶၢၼ်းယူႇၵေႃႈ တူၵ်းၼရၢႆးတင်းလိပ်းဢႃႈ။ ၵွပ်ႈပိူဝ်ႈၼၼ်ၼႃႇ ႁဵတ်းငၢႆႈလႆႈယၢပ်ႇ ပဵၼ်ယၢပ်ႇ ပေႃးပဵၼ်ယဝ်ႉ သမ်ႉလၢႆႈၶၢႆႉငၢႆႈ။ ပွင်ႇဝႃႈမၼ်းလႆႈယဝ်ႉ ပေႃးပွင်ႇဝႃႈၸိူင်ႉၼၼ်တႄႉ မၼ်းထုရႁင်ဢေႃႈ။ ၵူၺ်းၵႃႈ ဝိပသ်သၼႃႇၼႆႉၼႆသမ်ႉ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉသမ်ႉလၢႆႈၶၢႆႉ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉသမ်ႉယၢပ်ႇ။ ႁဵတ်းငၢႆႈသိုဝ်ႈလႃႈ မိူၼ်ၼင်ႇႁဝ်းမႃးၼင်ႈယူႇမိူဝ်ႈလဵဝ်ၼႆႉ ၶိုဝ်းႁဝ်းမီးလွင်ႈတၢင်းယိူၼ်ႉၵၼ်ၼႃႇ ႁဝ်းမီးတၢင်းဢူတ်းတၢင်းယိူၼ်ႉၼႃႇၼေႃႈ။ ပေႃးၵႂၢမ်းတႆးတၢင်းတူၵ်းၼႆႉ ပိူၼ်ႈႁွင်ႉဝႃႈ ႁိုဝ် ယိူၼ်ႉ ယိူၼ်ႉဢဝ်လႄႈ။ ၵူၺ်းၵႃႈ ပေႃးၵႂၢမ်းတႆးပွတ်းဢွၵ်ႇၶူင်းၼႆႉ သမ်ႉႁိုဝ် ဢူတ်းဢဝ်လႄႈ။ ပေႃးၵႂၢမ်းထႆးၼႆႉ သမ်ႉႁွင်ႉဝႃႈ ထူၼ်းဢဝ်လႄႈ။ မၼ်းပဵၼ်ႁိုဝ်မီးႁိုဝ်ၵေႃႈ ဢထိထၢၼ်ႇၶွင်ႁဝ်းၼႆႉ ယႃႇပေႁႂ်ႈလူႉၼႆႉ။ ၼင်ႇႁိုဝ်လႄႈ ၸဵပ်းတေၵိူတ်ႇ ၼင်ႇႁိုဝ်လႄႈ တုၵ်ႉၶတေၵိူတ်ႇၼႆႉ တူၺ်းတိၵ်းတိၵ်းလႄႈၼႆႉ။ မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၸိူင်ႉႁိုဝ်ၵေႃႈ ႁဝ်းယႃႇပေၵူဝ် ယႃႇပေၵၢၼ်ႉမၼ်း။ တွင်းဝႃႈ ပေႃးႁဝ်းတင်ႈၸႂ်ႁဵတ်းၵေႃႈ ငၢႆႈယူႇ။ ပေႃးႁဝ်းယိူၼ်ႉၸဵပ်း ယိူၼ်ႉတုၵ်ႉၶၵႂႃႇတိၵ်းတိၵ်းယဝ်ႉၼႆၵေႃႈ မၼ်းတေလႆႈဢႃႈ။ ပေႃးၸဵပ်းမၼ်းႁၢႆ တုၵ်ႉၶမၼ်းႁၢႆ ဢတ်ႉတမၼ်းတူၵ်းယဝ်ႉၵေႃႈ မၼ်းၵေႃႈပဵၼ်ငၢႆႈဢႃႈ။ ပေႃးမၼ်းပဵၼ် မၼ်းႁွတ်ႈထိုင်ၵႂႃႇယဝ်ႉ ပေႃးဢတ်ႉတ တိတ်ႉထိ ဝိၸိၵိတ်ႉသႃႇ မၼ်းတူၵ်းၵႂႃႇယဝ်ႉၼႆၵေႃႈ ပဵၼ်ယဝ်ႉ။ ပေႃးပဵၼ်ယဝ်ႉၵေႃႈ ဢမ်ႇလႆႈၶၢႆႉယဝ်ႉ။ ပေႃးပဵၼ်ဢရိယႃႇၼႆႉ မၼ်းဢမ်ႇၶၢႆႉယဝ်ႉၼႃႇ။ ဢရိယႃႇၼႆႉ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ဢႃႈ။ ဢပႄႇသီႇၽုမ်ႇမိ ဢၼ်ဝႃႈၼႆႉ ပိၵ်ႉပႅတ်ႈယဝ်ႉဢႃႈ။ ယွၼ်းၵႂႃႇၵေႃႈ မၼ်းဢမ်ႇၵႂႃႇယဝ်ႉဢႃႈ။ ႁႂ်ႈတၢႆၸိုဝ်ႈပဵၼ်ၸိုဝ်ႈၵေႃႈ မၼ်းတိုၼ်းဢမ်ႇမိူဝ်းယဝ်ႉဢႃႈ။ ဢပႄႇသီႇၽုမ်ႇမိၼႃႇ သတ်းတိရိတ်ႉသၢၼ်ႇ ပဵတႃႇ ဢသုရၵၢႆႇ ၼႃႇရၢႆးၼၼ်ႉ မၼ်းတိုၼ်းတေဢမ်ႇမႃးပွၵ်ႈၶိုၼ်းမႃးတႄႇ ပတိသၼ်ႇထေႇၶိုၼ်းယဝ်ႉဢႃႈ။ လိူဝ်သေၶိုၼ်ႈၵႂႃႇမိူင်းၽီပုၼ်ႉဢႃႈ။ ဢၼ်ၼႆႉ ႁဝ်းလီလႆႈယူႇၼေႃႈ။ တီႈသုင်သုတ်းမၼ်းၵေႃႈ တီႈၵေႇသုတ်းတႄႉ ႁဝ်းဢမ်ႇႁတ်းလၢတ်ႈယဝ်ႉဢႃႈ။ ပေႃးဝႃႈ တီႈသုင်သုတ်းမၼ်းၼၼ်ႉ ႁႂ်ႈႁဝ်းပိၵ်ႉဢပႄႇသီႇၽုမ်ႇမိႁႂ်ႈလႆႈ။ ႁၢင်ႈလီႁၢင်ႈငၢမ်း လွင်ႈမၢၵ်ႈမီးလီပဵၼ်ၵေႃႈ မၼ်းဢမ်ႇၸႂ်ႈဝႃႈမိူၼ် ၼႂ်းမိူင်းၶူင်းၵၢင် ၼႂ်းမိူင်းၽီၼၼ်ႉ မၼ်းပျေႃႇမၼ်းမူၼ်ႈၼႃႇ ႁၢင်ႈလီႁၢင်ႈငၢမ်းၼႃႇ။ ဢမ်ႇလူဝ်ႇၵႂႃႇၵႃႉၵႂႃႇၶၢႆသင်ဢႃႈ။ ဢီႈသင်ၵေႃႈ မီးတဵမ်တဵမ်ထူၼ်ႈထူၼ်ႈ ဢမ်ႇလူဝ်ႇၵႂႃႇၵိၼ်ၶဝ်ႈၵိၼ်ၽၵ်းတီႈလႂ်ဢႃႈ ဢမ်ႇလူဝ်ႇၵႂႃႇႁႃႁူင်းယႃယႃတီႈလႂ် မၼ်းတဵမ်ထူၼ်ႈၵူႈၸိူဝ်ႉၵူႈမဵဝ်း မၼ်းဢမ်ႇမီးယေႃးၵႃႇတၢင်းပဵၼ်သင်ဢႃႈ။ မၼ်းယူႇတိပ်ႉၵိၼ်တိပ်ႉဢဝ်ၼႃႇ။ တၢင်းႁၢင်ႈလီႁၢင်ႈငၢမ်းၼႆႉၵေႃႈ ႁၢင်ႈလီႁၢင်ႈငၢမ်း ယဝ်ႉတႄႇဝုၼ်ပႃႇရမီႇ ၶွင်ၽႂ်ၶွင်မၼ်း ၵုင်းတၶူဝ်း ၶွင်ၽႂ်ၶွင်မၼ်း ထႅင်ႈၵမ်းၼိုင်ႈ။ ၵူၺ်းၵႃႈ ပေႃးပဵၼ်ၽီဢရိယႃႇၼႆႉ မၼ်းမျၢတ်ႈၼႃႇ။ ၽီတၢင်ႇၸိူဝ်ႉတၢင်ႇလွင်ႈ တီႈပဵၼ်ၽီပုထုၸၼႃႇတႄႉ မၼ်းၶိုၼ်းၽီဢရိယႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းတေပဵၼ်ၵႂႃႇၸိူင်ႉၼၼ်ၵႃႈ ၼႆႁဝ်းဝႃႈ။ ပေႃးႁဝ်း တွင်းဝႃႈ ဢၼ်ၵၢၼ်ဝိပသ်သၼႃႇၼႆႉ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉသမ်ႉ လၢႆၶၢႆႉ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇ မၼ်းယၢပ်ႇၸိူင်ႉႁိုဝ်ၼႆ မၼ်းမီးၵူၼ်းမႃးမွၵ်ႇၼႄႁဝ်းၼၼ်ႉ မီးၵူၼ်းမွၵ်ႇပၼ်ႁဝ်းၼၼ်ႉ တေလႆႈႁဵတ်းၸိူင်ႉႁိုဝ် တေလႆႈၸၢင်ႈၸိူင်ႉႁိုဝ် တေလႆႈမေႃပွႆႇၽႃႈဝၢင်းၸိူင်ႉႁိုဝ် လၢႆးၵၢၼ်ဢၼ်တႃႇတေၵႂႃႇသဵၼ်ႈတၢင်းၼိပ်ႉပၢၼ်ႇၼႆႉ သမ်ႉတေလႆႈႁဵတ်းၸိူင်ႉႁိုဝ်လႄႈၵႂႃႇလႆႈ တေလႆႈဢဝ်ၶူးလၢႆးၸိူင်ႉႁိုဝ်ၼႆ ဢၼ်ၼႆႉ မၼ်းမီးၵူၼ်းမႃးမွၵ်ႇမႃးသွၼ်ပၼ်ႁဝ်းဢႃႈ။ ၵွပ်ႈပိူဝ်ႈ ၼိပ်ႉပၢၼ်ႇယူႇတၢင်းဢွၵ်ႇ ၶဝ်သမ်ႉမွၵ်ႇၵႂႃႇတၢင်းတူၵ်း၊ ၼိပ်ႉပၢၼ်ႇယူႇတၢင်းတူၵ်း သမ်ႉမွၵ်ႇၵႂႃႇတၢင်းဢွၵ်ႇ။ ၵူၼ်းမွၵ်ႇၵူၼ်းၵၢဝ်ႇ မၼ်းၵေႃႈသမ်ႉဢမ်ႇလႆႈဢမ်ႇထိုင်၊ ၵူၼ်းဢၼ်တႃႇတေၸွမ်းၼႆႉ တေလႆႈတေထိုင်ၵေႃႈ မၼ်းဢမ်ႇမီး မၼ်းဢမ်ႇၸႂ်ႈၽိင်ႈထုင်းမၼ်းဢႃႈ။ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႃႇ ၼၼ်ႉၼႃႇ မၼ်းထူပ်းယၢပ်ႇၼႃႇ။ သင်ဝႃႈႁဝ်းဢမ်ႇထူပ်းယၢပ်ႇ ႁဝ်းလႆႈထူပ်းၺႃးယဝ်ႉၼႆတႄႉ မၼ်းပဵၼ်ဢၼ်ငၢႆႈၵႂႃႇသဵင်ႈသဵင်ႈဝႃႈ။ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉဢမ်ႇလၢႆၶၢႆႉ ပွင်ႇၸႂ်ၵေႃႈပွင်ႇၸႂ်ငၢႆႈဝႃႈ။ ၵွပ်ႈပိူဝ်ႈၼၼ် လၢႆးႁဵတ်းမၼ်းၵေႃႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ မၼ်းၸဵပ်းမႃးတီႈတူဝ်ၼႆႉၵေႃႈ မၼ်းဢမ်ႇၸႂ်ႈတူဝ်ႁဝ်းၼၼ်ႉၼႃႇ။ ပေႃးမၼ်းယင်းတိုၵ်ႉပဵၼ်တူဝ်ႁဝ်းယူႇၼႆၵေႃႈ ႁဝ်းယင်းဢမ်ႇၶႂ်ႈၵႂႃႇၼၼ်ႉၼႃႇ၊ ဢမ်ႇၶႂ်ႈပူၼ်ႉၼႆ ယင်းတိုၵ်ႉၶႂ်ႈလႆႈမႃးၵိူတ်ႇပဵၼ်ၵူၼ်းယူႇ။ ယင်းတိုၵ်ႉၶႂ်ႈလူင်းတႅမ်ႇယူႇတိၵ်းတိၵ်းဢႃႈ။ ၵူဝ်မၼ်းပဵၼ်ဢႃႈ ၵူၼ်းၼႆႉ ၵူဝ်လူင်းတၢင်းတႂ်ႈတိၵ်းတိၵ်းဢႃႈ။ ပေႃးႁဝ်းယင်းတိုၵ်ႉႁၵ်ႉတူဝ်ၵူဝ်တၢႆယူႇ ၵွပ်ႈပိူဝ်ႈႁဝ်းႁၵ်ႉမၼ်း ႁဝ်းဢမ်ႇၶႂ်ႈၽၢတ်ႇမၼ်းၼၼ်ႉၼႃႇၼေႃႈ။ ပေႃးပဵၼ်ၼၼ်ၵေႃႈ မၼ်းတေၸၢင်ႈၵႂႃႇလႆႈတၢင်းၼႃႈယဝ်ႉလႃႈ ပေႃးႁဝ်းဢမ်ႇၶႂ်ႈၽၢတ်ႇမၼ်း။ ၵွပ်ႈပိူဝ်ႈၼၼ် ပေႃးၶႂ်ႈလႆႈဢၼ်ၶႅမ်ႉဢၼ်လီဢၼ်မျၢတ်ႈၼႆၼႆႉၵေႃႈ ႁဝ်းလူဝ်ႇမေႃပွႆႇၽႃႈပွႆႇဝၢင်းမၼ်းလႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ဝိပသ်သၼႃႇဢၼ်ဝႃႈၼၼ်ႉ ၼိုင်ႈ ႁႂ်ႈႁဝ်းႁတ်းၸုၼ်ႉတူဝ်၊ သွင်မႃးၼႆႉ ပေႃးမၼ်းမႃးတီႈၸႂ်ၼႆႉၵေႃႈ ႁႂ်ႈႁဝ်းႁတ်းၸုၼ်ႉၸႂ်၊ သၢမ်မႃးၼႆႉ ပေႃးမၼ်းမႃးတီႈၸဵပ်းၼႆႉၵေႃႈ ႁႂ်ႈႁဝ်းႁတ်းၸုၼ်ႉၸဵပ်း။ ပေႃးဢဝ်လၢႆးယမ်ယမ်မၼ်းဝႃႈတႄႉၵေႃႈ ၸႂ်ႁဝ်းၼႆႉ မၼ်းလဵၼ်ႈလႄႇယူႇသၢမ်ဢၼ်ၼႆႉ ၵမ်းမႃးတီႈတူဝ် ၵမ်းမႃးတီႈၸႂ် ၵမ်းမႃးတီႈၸဵပ်း ၵမ်းၵႂႃႇဝူၼ်ႉလွင်ႈပိူၼ်ႈ ၵမ်းၵႂႃႇဝူၼ်ႉလွင်ႈၶဝ် ၵမ်းၵႂႃႇဝူၼ်ႉလွင်ႈႁဝ်း ၵမ်းပေႃးယဝ်ႉမႃးဝူၼ်ႉလွင်ႈၵဝ် မီးဢၼ်ၼႆႉၵူၺ်း ဢမ်ႇမီးသင်။ ၵေႃႈၼႆ လၢႆးမၼ်းၵေႃႈ မၼ်းယၢပ်ႇဢႃႈ။ ပေႃးမၼ်းမႃးတီႈတူဝ်ၵေႃႈ ဢေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ပေႃးမၼ်းမႃးတီႈၸႂ်ၼႆၵေႃႈ ၸႂ်ၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဝႃႈမၼ်းမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးမၼ်းၵႂႃႇဝူၼ်ႉလွင်ႈပိူၼ်ႈၼႆၵေႃႈ ဢမ်ႇမီးပိူၼ်ႈ ဢၼတ်ႉတ။ ပေႃးဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ။ ပေႃးမႃးဝူၼ်ႉလွင်ႈႁဝ်းၼႆၵေႃႈ ႁဝ်းၵေႃႈဢမ်ႇမီး ဢၼတ်ႉတ။ ပေႃးမႃးဝူၼ်ႉလွင်ႈၵဝ် ၵဝ်ၼႆၵေႃႈ မၼ်းဢမ်ႇမီး ဢၼတ်ႉတ။ ပေႃးပဵၼ်ၸိူင်ႉၼႆယဝ်ႉၵေႃႈ မၼ်းဢမ်ႇၸၢင်ႈၵႂႃႇတီႈလႂ် ၵမ်းၼႆႉ လိူဝ်သေၶိုၼ်ႈတၢင်းၼိူဝ်ၵူၺ်း မၼ်းတေၸၢင်ႈၵႂႃႇတၢင်းလႂ်။ ဢၼ်ႁဝ်းတိတ်းၸပ်းၵပ်းပႅၼ်ႇၼႆႉၵေႃႈ ပိူဝ်ႈမၼ်းဢမ်ႇၶႂ်ႈႁႂ်ႈႁဝ်းၵႂႃႇ မၼ်းမတ်ႉႁဝ်းဝႆႉတိၵ်းတိၵ်း။ ၵွပ်ႈပိူဝ်ႈၼၼ် ႁဝ်းမႃးၽိုၵ်းၽႃႈဝၢင်း ၽိုၵ်းဢဝ်ဢွၵ်ႇဢႃႈ။ ၼင်ႇႁိုဝ်လေႃးၽႁဝ်းမၼ်းတေၵႄႇ ၼင်ႇႁိုဝ်တေႃးသႁဝ်းမၼ်းတေၵႄႇ ၼင်ႇႁိုဝ်မေႃးႁ မႃႇၼ တိတ်ႉထိႁဝ်းၼၼ်ႉ မၼ်းတေယွမ်းလူင်း တေၵႄႇလူင်း တေႃႇထိုင်မၼ်းပေႃးဢမ်ႇမီးပႅတ်ႈၼၼ်ႉၼႃႇ။ ဢၼ်ၼႆႉ ႁဝ်းမႃးၵွၵ်းဢွၵ်ႇ။ ၵူၺ်းၵႃႈ တႃႇတေၵွၵ်းဢွၵ်ႇလႆႈ ႁႂ်ႈမၼ်းပေႃးယမ်ယမ် မၼ်းဝႃႈၼႆ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼႆ မၼ်းတိုၼ်းထွမ်ႇသီႇထွမ်ႇႁႃႈ။ ၽြႃးပေႃႇမႃးၵေႃႈ ပေႃးၶႂ်ႈထဵင်ၽြႃးယဝ်ႉ။ ပေႃးမၼ်းၸၢင်ႈထဵင်လႆႈၼႆ ဢၼ်ၼၼ်ႉၼႃႇ မၼ်းႁၼ်လႆႈလီလီ ၵမ်းလဵဝ်ဝႃႈ တေႃးသႁဝ်းၼႆႉ ယႂ်ႇမွၵ်ႈၵႃႈႁိုဝ် သမ်ႉလေႃးၽႁဝ်းၼႆႉ သမ်ႉယႂ်ႇမွၵ်ႈၵႃႈႁိုဝ်ၼႆ မၼ်းႁၼ်လီလီဢႃႈ။ ပေႃးႁဝ်းမီးလွင်ႈတၢင်း လေႃးၽ တေႃးသ မေႃးႁ မႃႇၼ တိတ်ႉထိ သိုဝ်ႈၼႆၵေႃႈ ၵူၼ်းႁဝ်းမၼ်းမိူၼ်ၵၼ်ၼေႃႈ။ မၢင်ၵေႃႉမီး ရႃႇၶၸရိတ်ႈ တေႃးသၸရိတ်ႈ မေႃးႁၸရိတ်ႈ မေႃးႁ မႃႇၼၸရိတ်ႈ ၸရိတ်ႈတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ဢၵျၢင်ႉႁဝ်းၼႆႉ မၼ်းပေႃႇမႃး။ ၵူၺ်းၵႃႈ တႃႇတေဢဝ်ႁႂ်ႈမၼ်းယွမ်းလႆႈၼၼ်ႉၼႆႉ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃး ထိုင်ဢူၵ်းထိုင်ၸႂ်မႃးၼႆႉ ႁဝ်းယင်းယွမ်းဝၢင်းလႆႈ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်း ၸႂ်ႁဝ်း ၸဵပ်းႁဝ်းၼႆႉ ႁဝ်းယင်းယွမ်းဝၢင်းလႆႈ။ ႁဝ်းယင်းႁၵ်ႉတူဝ်ၵူဝ်တၢႆၼႆႉၼႆၵေႃႈ မၼ်းၵေႃႈၵႃႈလႆႈဢဝ်ဢွၵ်ႇတိၵ်းတိၵ်းၵႄႈၼင်ႇၵဝ်ႇ မၼ်းၸၢင်ႈႁဵတ်းႁိုဝ် မၼ်းၵေႃႈယွမ်းၵႂႃႇလႆႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈလီယဝ်ႉ။ ၵွပ်ႈပိူဝ်ႈၼၼ် ပေႃးႁဝ်းယိူၼ်ႉလႆႈ ဢူတ်းလႆႈၼႆႉ မၼ်းလီၸိူင်ႉၼၼ်ၵႃႈႁဝ်းဝႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးၼင်ႈၼႆႉ ၼင်ႇႁိုဝ်ၸဵပ်းမၼ်းတေၵိူတ်ႇဝႆး ၼင်ႇႁိုဝ်လႄႈ တုၵ်ႉၶတေၵိူတ်ႇဝႆး တုၵ်ႉၶၸဵပ်းမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢၼတ်ႉတၼႆႉၼႆႉ ႁႂ်ႈမၼ်းပေႃးၵိုင်ႇတၢၼ်ႇ ဢၼ်ႁဝ်းလၢတ်ႈဝႃႈ ဢၼတ်ႉတ။ ဢၼတ်ႉတ ဢၼ်ဝႃႈၼၼ်ႉ ပေႃးမၼ်းၸဵပ်းၶႃၵေႃႈ ဢမ်ႇၸႂ်ႈၶႃၵဝ်၊ ၸဵပ်းတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ၸဵပ်းၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ မၼ်းၸဵပ်းၵႂႃႇတင်းသဵင်ႈၼႆၵေႃႈ ၸဵပ်းၼႆၵေႃႈ မၼ်းဢမ်ႇၸႂ်ႈၵဝ်။ ဢၼတ်ႉတ ဢၼ်ၼၼ်ႉၼႃႇ ဢၼ်ႁဝ်းႁၼ်လႄႈ ဢၼ်ႁဝ်းဝူၼ်ႉၼၼ်ႉ မၼ်းၶႂ်ႈၸပ်းလၢႆးၵၼ်ၼႆဝႃႇ။ ပိူဝ်ႈဝႃႈ မၢင်ပွၵ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတသေတႃႉၼႆၵေႃႈ မၼ်းယင်းတိုၵ်ႉၶႂ်ႈယိုတ်းယပ်းၵပ်းဝႆႉဝႃႈ တိုၵ်ႉပဵၼ်ၵဝ်ယူႇၼႆ။ ၵူၺ်းၵႃႈ ပေႃးမၼ်းယင်းတိုၵ်ႉပဵၼ်ၵဝ်ယူႇ ၵူၺ်းၵႃႈ ပေႃးၵဝ်ဢမ်ႇၼိုင်ၼႆၵေႃႈ မၼ်းၵေႃႈဢမ်ႇပဵၼ်ၵဝ်ၵႂႃႇလၢႆးလဵဝ်ၼင်ႇၵဝ်ႇ၊ မၼ်းၵေႃႈပဵၼ်ဢၼတ်ႉတၵႂႃႇလၢႆးလဵဝ်ၼင်ႇၵဝ်ႇ။ ၵူၺ်းၵႃႈ မၼ်းပွင်ႇၸႅင်ႈလႅင်းၸႂ်ဝႃႈ ပဵၼ်ဢၼတ်ႉတသေတႃႉၼႆၵေႃႈ မၼ်းယင်းၶႂ်ႈတူင်ႉ ၶႂ်ႈၼိုင် ၶႂ်ႈၶၢႆႉ ၶႂ်ႈယၢႆႈ ၶႂ်ႈပိုတ်ႇတႃ မိုၼ်းတႃ တိုၵ်ႉမွင်းၶိင်ႇ မွင်းၶၢဝ်း မွင်းယၢမ်းယူႇၼႆလႄႈ မၼ်းတိုၵ်ႉပဵၼ်ဢတ်ႉတတဵမ်တဵမ်ဢၼ်ၼၼ်ႉ။ ၼႆၵေႃႈ ႁႂ်ႈႁဝ်းထတ်းတူၺ်းၼႂ်းတူဝ်ၽၢႆႇၸႂ်မၼ်း ႁူႉယူႇၼႂ်းတူဝ်ၽၢႆႇၸႂ်မၼ်းၼေႃႈ။ ၽွၼ်းလီမၼ်းၼၼ်ႉ ပေႃးႁဝ်းဢူတ်းႁဝ်းယိူၼ်ႉၼႆၵေႃႈ ဢီႈသင်ၵေႃႈ မၼ်းလီၵႂႃႇၵူႈၸိူဝ်ႉၵူႈလွင်ႈၵူႈမဵဝ်း ၵွပ်ႈပိူဝ်ႈသင်ၼႆ တႃႇတေၽဝ်ပႅတ်ႈၵိလေႇသႃႇၼႆႉၼႆၵေႃႈ တေလႆႈပိုင်ႈဢိင်လိူဝ်သေ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ ယိူၼ်ႉလႆႈပဵၼ်တႅင်ႈၶမ်းဝႃႈ ယိူၼ်ႉလႆႈပဵၼ်လမ်းမႆႉဝႃႈ ပေႃးမၼ်းပဵၼ်ၶမ်းၸႅတ်ႈၼႆႉ မၼ်းၵူဝ်ၾႆးဝႃႈ ၽဝ်ၵေႃႈ ၵေႃႈတိုၵ်ႉပဵၼ်ၶမ်းဝႃႈၼၼ်။ ပေႃးယိူၼ်ႉလႆႈၼႆ မိူၼ်ၼင်ႇပဵၼ်လမ်းမႆႉၼၼ်ႉၼႃႇ မႆႉၶႂ်ႈၵႅၼ်ႇၶႂ်ႈၶႅင် ၵေႃႈပေႃးၽဝ်ၵေႃႈ တိုၼ်းပဵၼ်ထဝ်ႈမူတ်းယဝ်ႉဝႃႈ မၼ်းဢမ်ႇလိူဝ်သင်ဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉၵေႃႈ ႁႂ်ႈႁဝ်းၶဝ်ႈဢူၵ်းၶဝ်ႈၸႂ်၊ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ်ၼႆႉ ႁၼ်သင် ႁၼ်တုၵ်ႉၶ၊ ထမ်းၸႂ်ႁူႉၼႆႉ ႁူႉသင် ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ၼႆႉ ႁၼ်ၸဵပ်း၊ ထမ်းၸႂ်ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ထမ်းၸႂ်ႁူႉ ဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ႁဝ်းယၢမ်းႁိုင် ယႃႇပေဝႃႈၾႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်ၵေႃႈလီ ပူၼ်ႉၵေႃႈလီ ႁိုင်ၵေႃႈ ၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။